ၵမ်းၼႆႉ ၵၢၼ်ဝၢၼ်ႈၵၢၼ်မိူင်း တီႈဢၼ်ၽူႈႁဵတ်းၵၢၼ်ဝၢၼ်ႈၵၢၼ်မိူင်း ၶဝ်တင်းသဵင်ႈ ဢၼ်ၽိတ်းၵၼ်မေႃးၵၼ် ဢၼ်ၶႅၼ်ဢၼ်ႁၢမ်းၵၼ်ယူႇၼႆႉ ဢၼ်တိုၵ်းဢၼ်ယိုဝ်းၵၼ်ယူႇၼႆႉ ၽိတ်းၵၼ်သေလႄႈ တႃႇယူႇလႆႈၶႃႈၼေႃႈ။ မၢင်လူင်မၢင်လၢႆးၼႆႉ ႁဵတ်းသင်လႄႈဝႃႈ တႃႇယူႇလႆႈၼႆ ႁဝ်းၽိတ်းၵၼ်မႃးသေလႄႈ ၶိုၼ်းမႃးပူၵ်းပွင်ၵၼ် ၶိုၼ်းမႃးဢုပ်ႇၵၼ် ၶိုၼ်းမႃးၵႄႈၶႆပၼ်ႁႃ ဢၼ်ၽိတ်းၵၼ်မေႃးၵၼ်ၸိူဝ်းၼၼ်ႉသေလႄႈ ၶိုၼ်းယူႇႁူမ်ႈႁွမ်းၸွမ်းၵၼ်ၵႂႃႇ ယူႇလႆႈၵေႃႈ ပဵၼ်လႆႈၶႃႈၼေႃႈ။ ဢၼ်ၼႆႉ ယူႇတီႈႁဝ်းၶႃႈ တေယွမ်းတေႃႇၵၼ်ႁႃႉ ဢမ်ႇယွမ်းၵၼ်ၼၼ်ႉၼေႃႈ။ ၽူဝ်မေးၽိတ်းၵၼ်ၸိူဝ်းၼႆႉၵေႃႈ တေႃႈၼၼ်ႉၶႃႈ၊ ပေႃးဢမ်ႇယွမ်းတေႃႇၵၼ်ၼႆ ဢမ်ႇယူႇၸွမ်းၵၼ်လႆႈၶိုၼ်းၶႃႈ။ ၵၢၼ်ဝၢၼ်ႈၵၢၼ်မိူင်းၵေႃႈ တေႃႈၼၼ်ႉ၊ ပေႃးၽူႈဢွၼ်ႁူဝ် ၵၢၼ်ဝၢၼ်ႈၵၢၼ်မိူင်းၶႃႈ ဢမ်ႇယွမ်းဢုပ်ႇၵၼ် ဢမ်ႇယွမ်းၶဝ်ႈႁႃၵၼ်ၵေႃႈ ၵူၼ်းဝၢၼ်ႈၵူၼ်းမိူင်းၵေႃႈ ၶၢၼ်ၸႂ်လိၵ်ႈပၢႆႈလိၵ်ႈၶႃႈၼေႃႈ။ ယိင်ႈၵဵပ်းသိုၵ်းၼမ် ယိင်ႈၵဵပ်းသိုၵ်းႁႅင်း ပိူၼ်ႈၵေႃႈပၢႆႈၼမ် ပိူၼ်ႈၵေႃႈပၢႆႈႁႅင်းၶႃႈ။ ယိင်ႈႁဝ်းၼင်ႇၵၼ် တိုၵ်းၵၼ် ၽဵဝ်ႈၵၼ်ၼႆၵေႃႈ ဢမ်ႇဝႃႈၵူၼ်းမိူင်း ဢမ်ႇဝႃႈၵူၼ်းသိုၵ်း သုမ်းသွင်လၢႆး သၢႆးသွင်လုမ်းၶႃႈၼေႃႈ။ သုမ်းတီႈလႂ် ၵူၼ်းသိုၵ်းဢၼ်ယူႇၼႂ်းတပ်ႉသိုၵ်းၵေႃႈ ဢမ်ႇမီးယၢင်ႇလႂ်ၶႃႈ။ ႁဵတ်းဝႃႈ ဢၼ်လုၵ်ႉၽိုၼ်ႉဢဝ်တႃႇဝၢၼ်ႈတႃႇမိူင်းၼႆႉ ႁဝ်းသမ်ႉမႃးလုၵ်ႉၽိုၼ်ႉၵၼ်ၶိုၼ်း။ ၽူႈၶဵၼ်တီႈမၼ်းတဵမ်မိူင်း ႁဝ်းသမ်ႉမႃးမၢင်ႇၵၼ်။ ဢၼ်ၼႆႉၵေႃႈ ႁႅင်းၸႂ်ၵေႃႉသိုၵ်းၵေႃႉႁၢၼ် သွင်ၽၢႆႇၵေႃႈ ၸမ်လီၶႃႈၼေႃႈ။ ၵမ်းၼႆႉ ႁႅင်းၸႂ်ၵူၼ်းမိူင်း ဢၼ်ဝႃႈမႃးၵဵပ်းသိုၵ်း တႃႇတေလုၵ်ႉၽိုၼ်ႉဢဝ်ဝၢၼ်ႈမိူင်းၼႆၵေႃႈ ဢၼ်မီးလုၵ်ႈမီးလၢင်းၸိူဝ်းၼၼ်ႉၵေႃႈ ဢမ်ႇပႆႇတူၵ်းၼႃႈႁိူၼ်းၶဝ်၊ ပေႃးမီးလုၵ်ႈလၢင်းသွင်သၢမ်ၵေႃႉ ပိူၼ်ႈပေႃးၸူၼ်ပၢႆႈဝႆႉထႃႈ။ ၸွင်ႇႁဝ်းၶႃႈသုမ်းၶႃႈၸိူင်ႉၼႆ။ ပေႃးႁဝ်းၶႃႈၽိတ်းၵၼ်ၼႆ သုမ်းလႆႈတီႈၶႃႈ။ ယူႇၸွမ်းၵၼ် ၽိတ်းၵၼ်သေလႄႈ ယူႇၸွမ်းၵၼ်ၵေႃႈ တေလီၵၼ်ၼေႃႈ။ ၽိတ်းၵၼ်သေလႄႈ ဢမ်ႇယူႇၸွမ်းၵၼ်လႆႈ ဢမ်ႇႁူမ်ႈၵၼ်လႆႈၼႆ ပဵၼ်ဢၼ်သုမ်းတႄႉတႄႉၶႃႈ။ ယွၼ်ႉၼႆလႄႈ ၽိတ်းၵၼ်သေယူႇလႆႈၼႆၶႃႈၼေႃႈ။ မၢင်ပွၵ်ႈမၢင်လႂ်ၼႆႉ ၽိတ်းၵၼ်သေယူႇၸွမ်းၵၼ်ၵေႃႈ ၸၢင်ႈလႆႈယူႇၶႃႈ။ မၢင်ပွၵ်ႈမၢင်လႂ် တႆးႁဝ်းၶႃႈၼႆႉၼႆ ပေႃးဢမ်ႇၽိတ်းၵၼ် ပေႃးဢမ်ႇတိုၵ်းၵၼ် ယိုဝ်းၵၼ်ၼႃႇၼႆၵေႃႈ ၶိုဝ်းဝႃႈ တႆးႁဝ်းၶႃႈၼႆႉ ဢမ်ႇမီးတပ်ႉသိုၵ်းလႆႈၵေႃႈ ဢမ်ႇႁူႉၵၼ်ၼေႃႈ။ ပိူၼ်ႈၸႂ်ႉႁဝ်းၶႃႈတိုၵ်းၵၼ်ၼႆၵေႃႈ လူဝ်ႇတိုၵ်းၵၼ်ႁႂ်ႈယူႇလႆႈၼႆ ဢမ်ႇႁူႉၶႃႈၼေႃႈ။ ႁဝ်းၶႃႈၵေႃႈ ဢမ်ႇႁူႉလွင်ႈၵၢၼ်သိုၵ်းၶႃႈၼႃႇၼႆ။ ဢၼ်ၼႆႉ လၢမ်းလၢတ်ႈဝႆႉၶႃႈ။ သင်ဝႃႈၽိတ်းပိူင်ႈ ၵႂႃႇၶေႃႈလႂ်ၼႆၵေႃႈ ယွၼ်းၼွမ်းၵူႈၶေႃႈၶႃႈ။ ႁၵ်ႉၵၼ်သေယူႇလႆႈၶႃႈၼေႃႈ။ ႁၵ်ႉၵၼ်သေလႄႈယူႇလႆႈ ဢၼ်ဝႃႈၼၼ်ႉၼႆ ႁဝ်းဝႃႈႁဝ်းႁၵ်ႉ ၵူၼ်းၼၼ်ႉၵူၼ်းၼႃႈ၊ ႁဝ်းဝႃႈႁဝ်းႁၵ်ႉ ၽူဝ်ႁဝ်း၊ ႁဝ်းဝႃႈႁဝ်းႁၵ်ႉ မေးႁဝ်း၊ ႁဝ်းဝႃႈႁဝ်းႁၵ်ႉ ဝၢၼ်ႈမိူင်းႁဝ်းၼႆ ႁၵ်ႉသေလႄႈ သမ်ႉႁဵတ်းသင်လႄႈယူႇလႆႈၶႃႈ။ ဢၼ်ႁဝ်းဝႃႈႁၵ်ႉမႃးတႄႉ လၢတ်ႈလႆႈယူႇၶႃႈ။ ၵူၺ်းၵႃႈ ၵၢၼ်တီႈႁၵ်ႉဝၢၼ်ႈႁၵ်ႉမိူင်းၼႆႉ ႁဝ်းၶႃႈဢမ်ႇႁဵတ်းလႆႈၶႃႈ။ ပေႃးဢမ်ႇႁဵတ်းလႆႈသေလႄႈ ႁဝ်းၶႃႈဢမ်ႇႁဵတ်းၵၢၼ်ဝၢၼ်ႈၵၢၼ်မိူင်းသင်၊ ႁဝ်းဢမ်ႇလၢတ်ႈၵၢၼ်ဝၢၼ်ႈၵၢၼ်မိူင်းသင်၊ ႁဝ်းဢမ်ႇလၢတ်ႈလွင်ႈလုၵ်ႉၽိုၼ်ႉသင်၊ ဢၼ်ၼႆႉၵေႃႈ ႁၵ်ႉဝၢၼ်ႈႁၵ်ႉမိူင်းသေလႄႈ ယူႇလႆႈၶႃႈ ဝၼ်းၼႆႉ။ ဢမ်ႇႁဵတ်းသင်၊ ႁၵ်ႉသေလၢႆလၢႆၵေႃႈ ဢမ်ႇႁဵတ်းသင် ဢမ်ႇလၢတ်ႈသင်၊ ၼႆႉၵေႃႈ သမ်ႉယူႇလႆႈၵေႃႈၶႃႈၼေႃႈ။ ပဵၼ်ၸိူင်ႉၼႆၶႃႈ။ မၢင်ၵေႃႉမၢင်ၵူၼ်းၼႆႉ ႁဝ်းၼႆႉယူႇမိူင်းတႆး ႁၵ်ႉဝၢၼ်ႈႁၵ်ႉမိူင်းႁဝ်းၼႆႉၼႆ ဢၼ်တီႈဝႃႈ ႁၵ်ႉဝၢၼ်ႈႁၵ်ႉမိူင်းၼၼ်ႉ ႁဝ်းႁၵ်ႉလၢႆလၢႆ လၢတ်ႈတီႈသူပ်းၵူၺ်း ႁဝ်းၶႃႈယူႇလႆႈ မႅၼ်ႈၶႃႈယဝ်ႉ။ ႁဵတ်းသင်ၶႃႈ။ တီႈဢၼ်ဝႃႈႁဵတ်းသင်ၼၼ်ႉ မၢင်ၵေႃႉယင်းတႅမ်ႈလိၵ်ႈတႆး ယင်းလၢတ်ႈၵႂၢမ်းတႆးၶႃႈၼႃႇ၊ ဝႃႈၶဝ်ၵေႃႈဝႃႈ ပဵၼ်ၵူၼ်းႁၵ်ႉဝၢၼ်ႈႁၵ်ႉမိူင်းၶႃႈၼၼ်ႉ ၸႂ်ႈၶႃႈ။ ၵမ်းၼႆႉ ၵူၼ်းဢၼ်ဝႃႈႁၵ်ႉဝၢၼ်ႈႁၵ်ႉမိူင်း လုၵ်ႈလၢင်းႁႅင်းပၼ်ၵႂႃႇႁဵတ်းသိုၵ်းလႃႈ ဢမ်ႇၵႂႃႇပၼ်လုၵ်ႉၽိုၼ်ႉ ႁဵတ်းၵေႃႉသိုၵ်းၵေႃႉႁၢၼ်လုၵ်ႉၽိုၼ်ႉလႃႈ တႃႇဢဝ်ဝၢၼ်ႈဢဝ်မိူင်း တႃႇဢဝ်ဝၢၼ်ႈဢဝ်မိူင်းၼႆႉ လၢတ်ႈၵူႈမူႇ လၢတ်ႈၵူႈၸုမ်း လၢတ်ႈၵူႈၸိူဝ်ႉၵူႈၶိူဝ်းၶႃႈၼေႃႈ။ တႃႇတေၵတ်းယဵၼ်ၼႆႉ ဢမ်ႇမီးၸုမ်းလႂ် ဢမ်ႇမီးဝႃႉ ဢမ်ႇမီးပဢူဝ်း ဢမ်ႇမီးပလွင် ဢမ်ႇမီး တႆးပွတ်းႁွင်ႇပွတ်းၸၢၼ်း ၵေႃႉလႂ်ၸုမ်းလႂ်ၶႃႈၼေႃႈ တီႈဢၼ်ဝႃႈ ဢမ်ႇဢၢၼ်းၵႅတ်ႇၶႄဝၢၼ်ႈမိူင်းလႆႈၸိူဝ်ႉၶိူဝ်းၼႆႉ ဢမ်ႇမီးၸုမ်းလႂ်ၶႃႈ။ ပေႃႇလသီႇၶဝ် တႅၵ်ႇလႅင်းဝႃႈ ဢၢၼ်းပူၵ်းပွင်ဝၢၼ်ႈမိူင်းၸိူဝ်ႉၶိူဝ်းလၢႆလၢႆၶႃႈၼေႃႈ။ ၵူၺ်းၵႃႈ တၢင်းဢၼ်လၢတ်ႈမႃးလႄႈ ဢၼ်ပဵၼ်မႃးၼႆႉ မၼ်းၵႂႃႇတၢင်းလဵဝ်ၵၼ်ၶႃႈၼႃႇ။ ၵၢင်ၸႂ်ၵူၼ်းမိူင်းၼႆႉ ၼမ်ႉၸႂ်ၵူၼ်းမိူင်းၼႆႉ မၼ်းတူၵ်းၶႃႈၼႃႇ။ ဝႃႈၼမ်ႉၸႂ်တူၵ်းၵႂႃႇၼႆႉ ပဵၼ်ႁိုဝ်ၶႃႈလႃႇ။ ပိူၼ်ႈပႆႇလိုပ်ႈဢဝ်ပၢႆႈဝႆႉထၢၼ်ႈတၢင်း ပိူၼ်ႈပႆႇတူၵ်းဝႃႈ ၺႃးသိုဝ်ႉႁိူၼ်းသူၼႆ ပိူၼ်ႈပေႃးဝႃႈ ႁၢင်ႈႁႅၼ်းပၢႆႈဝႆႉထၢၼ်ႈတၢင်းၶႃႈၼႃႇ။ ပဵၼ်ၸိူင်ႉၼႆၶႃႈၼေႃႈ။ ၵၢၼ်တီႈႁၵ်ႉၵၼ်သေယူႇလႆႈ ဝၼ်းၼၼ်ႉၼႆႉ တေပဵၼ်ၸိူင်ႉၼႆဢိတ်းၶႃႈၼေႃႈ။ ယွမ်းၵူႈလွင်ႈသေယူႇလႆႈၼႆၶႃႈဝႃႈ။ ယွမ်းၵူႈလွင်ႈသေယူႇလႆႈၵေႃႈ တေႃႈၼၼ်ႉၼႃႇ။ ပိူၼ်ႈဝႃႈႁိုဝ်ၵေႃႈ ယူႇၵႂႃႇ ပိူၼ်ႈဝႃႈလီလီၸႃႉၸႃႉၼႆၵေႃႈ တွပ်ႇထဵင်သေလႄႈ ယွမ်းၵူႈလွင်ႈ ယွမ်းႁဵတ်းၵူႈလွင်ႈ ယွမ်းႁဵတ်းၵူႈလၢႆး ယွမ်းၶေႃႈၸီႉသင်ႇ ယွမ်းတီႈဢၼ်ပိူၼ်ႈသႄႉပိူၼ်ႈၼႄး ယွမ်းတီႈဢၼ်ပိူၼ်ႈ ၶႂ်ႈဝႃႈၶႂ်ႈပဵၼ်ၼၼ်ႉ ယွမ်းပၼ်ၵူႈလွင်ႈလွင်ႈသေ ယူႇလႆႈၵေႃႈမီးၼႆၶႃႈၼေႃႈ။ ၵၢၼ်တီႈယူႇၼႆႉၶႃႈၼေႃႈ ၶွင်မၢင်လႆႈ ႁဝ်းၶႃႈမႃးယူႇမိူင်းထႆးၸိူဝ်းၼႆႉၵေႃႈ ပိူင်ၼိုင်ႈၶႃႈၼေႃႈ။ ႁဝ်းမႃးလုၵ်ႈလဵင်ႉပိူၼ်ႈၼႆ ပေႃႈလဵင်ႉၼၼ်ႉ ၶႂ်ႈၸႂ်ႉသင် ႁဝ်းႁဵတ်းသင်ၼႆၵေႃႈ တေႁဵတ်းမူတ်းဢႃႈ။ ၵႃႈလႆႈယွမ်းၵူႈလွင်ႈဢႃႈ ယွမ်းၵူႈလွင်ႈသေ တႃႇယူႇလႆႈၶႃႈ။ ပေႃးၶႃႈဢမ်ႇယွမ်းပိူၼ်ႈၵူႈလွင်ႈၼႆ ႁဝ်းၶႃႈဢမ်ႇယူႇလႆႈၶႃႈၼေႃႈ။ ပေႃးမႂ်းၸႂ်ႉႁဵတ်းမႂ်းၼႆ ႁဵတ်းၼႆ မႂ်းဢမ်ႇႁဵတ်းၵေႃႈ ဢွၵ်ႇၵႂႃႇလႄႈၼႆၼေႃႈ၊ ၵႂႃႇယူႇတၢင်ႇတီႈလႄႈ ၵႂႃႇယူႇတၢင်ႇတၢင်းလႄႈ ဝၢၼ်ႈမိူင်းၼေႃႈ။ ၵၢၼ်တီႈဝၢၼ်ႈမိူင်းႁဝ်းၸိူဝ်းၼႆႉၵေႃႈ တေႃႈၼၼ်ႉ မၢင်ပွၵ်ႈမၢင်လႂ်ၼႆႉ ပေႃးႁဝ်းၶႃႈဢမ်ႇယွမ်းၵူႈလွင်ႈၵေႃႈ တေယူႇဢမ်ႇလႆႈ ၸိူင်ႉၼၼ်ၵေႃႈ ပိူင်ၼိုင်ႈၶႃႈၼေႃႈ။ ပိူၼ်ႈၸႂ်ႉႁဝ်းႁဵတ်းသင်ၵေႃႈႁဵတ်းၼၼ်ႉၼႃႇ၊ ပိူၼ်ႈၸႂ်ႉႁဝ်းမၢင်ႇႁဝ်းၵေႃႈမၢင်ႇၼၼ်ႉၼႃႇ၊ ပိူၼ်ႈၸႂ်ႉႁဝ်းလၢတ်ႈၵေႃႈႁၢင်ႈၵေႃႈလၢတ်ႈၼၼ်ႉၼႃႇ။ ၸိူင်ႉၼႆၶႃႈၼေႃႈ။ ဢၼ်ၼႆႉပဵၼ်တီႈယွမ်းၵူႈလွင်ႈသေလႄႈ တႃႇယူႇလႆႈၼႆၶႃႈ။ ဢမ်ႇလႆႈဝႃႈ ဢၼ်ၼႆႉဢၼ်ၼၼ်ႉ ဢမ်ႇလႆႈဝႃႈသိုၵ်း ဢမ်ႇလႆႈဝႃႈၵူၼ်းမိူင်း ဢမ်ႇလႆႈဝႃႈယၢင်ႇႁႂ်ႈၼေႃႈ ဢမ်ႇဝႃႈသင်ၶႃႈယႃႇႁၢၼ်ၶႃႈ။ တႃႇယူႇလႆႈၼႆႉ ယွမ်းသေယူႇလႆႈၶႃႈ။ ယွမ်းၵူႈလွင်ႈသေယူႇလႆႈၶႃႈ။ မၢင်တီႈမၢင်တၢင်းၵေႃႈ ပေႃးဢမ်ႇယွမ်းၵူႈလွင်ႈၼႆ မၼ်းယူႇလႆႈၶႃႈ။ ယူႇမၼ်းလႆႈမၼ်းလဵဝ်။ ၼႂ်းပၢႆၵမ် ၽူႈတႅမ်ႈ သိူဝ်လူၼ်းဢွၼ်ႇ ၸိုင်ႈတႆးၼႆၶႃႈၼေႃႈ။ ၽူႈတႅမ်ႈၼႆႉ သိူဝ်လူၼ်းဢွၼ်ႇ ၸိုင်ႈတႆးၼႆၶႃႈ။ ဢၼ်ၼႆႉၵေႃႈ ၶႅမ်ႉၵျႃႉ ဢမ်ႇလူဝ်ႇလီၵူႈမိူဝ်ႈၼႆၶႃႈ။ ၵူၼ်းႁဝ်းၶႃႈၼႆႉ မၼ်းလူဝ်ႇလီၵူႈမိူဝ်ႈၼႆၶႃႈ။ ဢမ်ႇလူဝ်ႇငိူဝ်ႈၵူႈယၢမ်းၼႆၶႃႈ။ မၢင်ပွၵ်ႈမၢင်လႂ် မၢင်မိူဝ်ႈမၢင်ယၢမ်းၼႆႉ ႁဝ်းၶႃႈငိူဝ်ႈ ႁဵတ်းပဵၼ်ၵူၼ်းငိူဝ်ႈၵေႃႈ ႁဵတ်းလႆႈယူႇၶႃႈ။ ၵူၺ်းၵႃႈ ဢမ်ႇငိူဝ်ႈၵူႈယၢမ်းလႆႈၶႃႈၼေႃႈ ၵူၼ်းႁဝ်းၶႃႈၼႆႉ။ ၽႂ်ႁၵ်ႉႁဝ်းၵေႃႈ ႁဝ်းႁၵ်ႉမၼ်းၼႆၶႃႈ။ မႅၼ်ႈတႄႉတႄႉၶႃႈ။ ၽႂ်ၸင်းႁဝ်းၵေႃႈ ငိူင်ႉဝႄႈမၼ်းၼႆၶႃႈၼေႃႈ။ ၵူၼ်းၵေႃႉဢၼ်ၸင်းႁဝ်းၼၼ်ႉ ႁဝ်းတေၵႂႃႇလႆႈငိူင်ႉဝႄႈတႄႉၶႃႈၼေႃႈ။ ႁဵတ်းလႆႈငိူင်ႉဝႄႈၼႆ ႁဝ်းဝႃႈႁူႉမၼ်းယူႇၵႃႈၼၼ်ႉ ႁဝ်းၵေႃႈဢမ်ႇၵႂႃႇယူႇၸွမ်းမၼ်း ၸႂ်ႈၶႃႈ။ ႁဝ်းႁူႉဝႃႈမၼ်းၸင်းႁဝ်းၶႃႈၼႃႇ။ တေငိူင်ႉဝႄႈ မၼ်းပႆတၢင်းဢသဵၼ်ႈၼႆႉၼႆၵေႃႈ ႁဝ်းတေၵႂႃႇသဵင်ႈတၢင်ႇသဵၼ်ႈၼႃႇ။ မၼ်းၶီႇၵႃးလမ်းၼႆႉ ႁဝ်းတေၶီႇတၢင်ႇၵၼ်ၼႃႇ။ ဢၼ်ၼႆႉပဵၼ်တီႈႁဝ်းၶႃႈ ငိူင်ႉဝႄႈၵူၼ်းၸင်းႁဝ်းၶႃႈၼေႃႈ။ ဢမ်ႇလူဝ်ႇလီၵူႈမိူဝ်ႈၶႃႈၼေႃႈ မၢင်ပွၵ်ႈမၢင်လႂ် ၵူၼ်းႁဝ်းၶႃႈၼႆႉ မိူဝ်ႈပိူၼ်ႈဢမ်ႇလီႁဝ်းၼၼ်ႉၼႆႉ ႁဝ်းၵေႃႈဢမ်ႇၸၢင်ႈႁဵတ်းလီတေႃႇၶဝ် မၼ်းလီလႆႈၶႃႈ။ ပေႃးဝႃႈပိူၼ်ႈလီႁဝ်းၼႆ လွင်ႈတၢင်းလီၼၼ်ႉၵေႃႈ တိုၼ်းပဵၼ်မႃးမီးမႃးၶႃႈ။ ၵေႃႈတႅပ်းဢဝ်ၼႆႉ သၢမ်ၵၢၼ်ႇ သီႇၵၢၼ်ႇ။ တိုၵ်ႉလၢတ်ႈ မီးၵူၼ်းထူဝ်းမႃးၶႃႈၼေႃႈ။ ပဵၼ်ၼႆ ငဝ်းလၢႆးၼႆႉ မၼ်းပၼ်တႃႇသေႇၶႃႈၼေႃႈ။ ၶႃႈတႅပ်းဢဝ်ဝႆႉဢဝ်ၶႃႈ မွၵ်ႇ တီႈမိူဝ်ႈလၢႆးမွၵ်ႇမွၵ်ႇၼမ်ႉၼႆႉ မိူဝ်ႈၼႆႉ 8 ၶမ်ႈ မိူင်းတႆးၶႃႈၼေႃႈ။ မိူင်းထႆးတႄႉ မိူဝ်ႈၽုၵ်ႈၶႃႈ။ ဢမ်ႇလူဝ်ႇငိူဝ်ႈၵူႈယၢမ်းၼႆၶႃႈၼေႃႈ။ ၵူၼ်းငိူဝ်ႈၸိူင်ႉၼႆၵေႃႈ ႁဝ်းၶႃႈဢမ်ႇၸၢင်ႈငိူဝ်ႈၵူႈယၢမ်းၶႃႈၼေႃႈ။ မၢင်ပွၵ်ႈမၢင်လႂ်ၼႆႉ ပေႃးပိူၼ်ႈႁၢင်ႈလႅတ်းလိူဝ်သေႁဝ်းၼႆၵေႃႈ ႁဝ်းႁဵတ်းပဵၼ်ၵူၼ်းငိူဝ်ႈလႆႈယူႇၶႃႈ ပဵၼ်ပွတ်းပဵၼ်တွၼ်ႈ။ မၼ်းၸိူင်ႉၼႆၶႃႈၼေႃႈ။ ၵမ်းၼႆႉ ဢႅၼ်ႇဢၢၼ်းၼႆႉၶႃႈ။ ဢႅၼ်ႇဢၢၼ်းၵူၼ်းႁဝ်းၶႃႈၼႆႉၼႆႉ မီးသိုပ်ႇၵႂႃႇသိုပ်ႇမၼ်းၶႃႈၼေႃႈ။ ၵဝ်ဢႅၼ်ႇႁဵတ်းဢၼ်ၼႆႉ ၵဝ်ဢႅၼ်ႇမၢင်ႇဢၼ်ၼႆႉၼႆႉ မီးတီႈၼႆႈၶႃႈၼေႃႈ။ မၢင်ၵေႃႉဝႃႈ ပီၼႃႈၵဝ်တေသိုဝ်ႉၼႆၶႃႈၼေႃႈ။ ပီၼႃႈၼႆႉ ၵဝ်တေသိုဝ်ႉဢၼ်ၼႆႉ ၵဝ်တေသိုဝ်ႉဢၼ်ၼၼ်ႉၼႆ လၢတ်ႈဝႆႉဢႃႈ။ ၵူၺ်းၵႃႈ ပီၼႃႈၼၼ်ႉ တၼ်းထိုင်မႃးၼႂ်းၸၢတ်ႈပၢၼ်ႁဝ်းၶႃႈၼေႃႈ။ တၼ်းထိုင်မႃးၼႂ်းၸၢတ်ႈပၢၼ်ႁဝ်းယူႇ တၢႆၵႂႃႇဢွၼ်တၢင်းၶႃႈ။ ဢၼ်ၼႆႉၵေႃႈ ဢမ်ႇတၼ်းလႆႈသိုဝ်ႉပႅတ်ႈဢႃႈ။ ပီၼႃႈၵဝ်တေလူႇၼႆၶႃႈၼေႃႈ။ ပီၼႃႈမႃးၵေႃႈ ၸင်ႇၵွႆႈလူႇ၊ လိူၼ်ၼႃႈမႃးၵေႃႈ ၸင်ႇၵွႆႈလူႇၼႆ။ ဢမ်ႇပႆႇတၼ်းထိုင်ပီၼႃႈ ဢမ်ႇပႆႇတၼ်းထိုင်လိူၼ်ၼႃႈ ႁဝ်းၶႃႈတၢႆၵႂႃႇဢွၼ်တၢင်း ဢမ်ႇတၼ်းလႆႈလူႇၶႃႈ။ ၵေႃႉဢၼ်မႃးလူႇပၼ်ႁဝ်းဝႃႈ ဢၼ်ၼႆႉၵေႃႈ မၼ်းၶႂ်ႈလူႇ ဢၼ်ၼႆႉမၼ်းၶႂ်ႈလူႇၼႆ ၸွင်ႇမၼ်းမိူၼ်ၸႂ်ႁဝ်းၶႃႈၼေႃႈ။ တီႈပိူၼ်ႈမႃးလူႇပၼ်ၼႆႉ မိူၼ်ၸႂ်ႁဝ်းၶႃႈ။ ႁဝ်းၶႃႈၶႂ်ႈယွၼ်းသူးၸိူင်ႉႁိုဝ် ႁဝ်းၶႃႈၶႂ်ႈလၢတ်ႈၸိူင်ႉႁိုဝ် ႁဝ်းၶႃႈၶႂ်ႈလူႇဢၼ်လႂ် ၼႆတႄႉတႄႉၵေႃႈ မၼ်းမိူၼ်ၸႂ်ႁဝ်းၼၼ်ႉၶႃႈၼေႃႈ။ ပီၼႃႈၵဝ်တေဢဝ်ၼႆၶႃႈၼေႃႈ။ ပီၼႃႈၼႆႉၵေႃႈ ၸင်ႇၵွႆႈဢဝ်ဢၼ်ၼႆႉၼၼ်ႉၼႆ၊ ပီၼႃႈၵေႃႈ ၸင်ႇၵွႆႈဢဝ်ဝၢၼ်ႈဢဝ်မိူင်း၊ ပီၼႃႈၵေႃႈ ၸင်ႇၵွႆႈဢဝ်မေး၊ ပီၼႃႈၵေႃႈ ၸင်ႇၵွႆႈဢဝ်လုၵ်ႈဢဝ်လၢင်း ၸိူင်ႉၼၼ်ၼေႃႈ။ လိူၼ်ၼႃႈၵေႃႈ ၸင်ႇၵွႆႈႁဵတ်းၼႆၼႃႇ။ ၶၢဝ်းယၢမ်းတီႈႁဝ်းႁႃး ဢႅၼ်ႇဢၢၼ်းဝႆႉၼၼ်ႉၼႆႉ မၢင်ပွၵ်ႈမၢင်လႂ် ဢမ်ႇတၼ်းထိုင်ၶႃႈၼေႃႈ။ ၵွင်ႈၵေႃႈ ဢမ်ႇႁၼ်ဝၼ်းတၢႆ ဢမ်ႇႁူႉ တေလူႉတေၶီႇၵႃးၵႂႃႇၸွမ်းပိူၼ်ႈ။ ႁႅင်းၼႅတ်ႉၵေႃႈလီ။ ၵူၼ်းႁူဝ်သိပ်းႁူဝ်သၢဝ်း ယူႇၼႂ်းလူတ်ႉၵၼ်ၼၼ်ႉ သၢႆၸႂ်ၼႆႉ ၽၢၵ်ႇဝႆႉတီႈၵူၼ်းၶပ်းဝႆႉၶႃႈၼေႃႈ၊ ၵူၼ်းႁေႃႈဝႆႉ။ ၵူၼ်းႁေႃႈၼၼ်ႉ တေႁေႃႈၶိုၼ်ႈႁူၺ်ႈၶိုၼ်ႈလွႆ လူင်းႁူၺ်ႈလူင်းလွႆၼႆႉ ႁဝ်းဢမ်ႇႁူႉ။ တေႁေႃႈတူၵ်းမႃး ႁူၺ်ႈတူၵ်းၶွင် ႁဝ်းၶႃႈဢမ်ႇႁူႉ၊ တေၽၢၵ်ႇၵႂႃႇသူၼ်းၼႆႉ ႁဝ်းၶႃႈဢမ်ႇႁူႉ။ သၢႆၸႂ်ဝႆႉ ၽၢၵ်ႇဝႆႉတီႈၵူၼ်းႁေႃႈၵေႃႉလဵဝ်ၶႃႈၼေႃႈ။ မၢင်ပွၵ်ႈမၢင်လႂ် ႁဝ်းၶႃႈလႆႈႁၼ် ဢၼ်ပိူၼ်ႈတၢင်ႇလူင်းၼိူဝ်ၽိတ်းၼိူဝ်လႅင်းၸိူဝ်းၼႆႉ ၵူၼ်းတၢႆယွၼ်ႉလူတ်ႉယွၼ်ႉၵႃးၼႆႉ ၼမ်ၼႃႇၶႃႈ။ တႅမ်ႈသွင်မိူင်း တႅမ်ႈသွင်မိူင်းၼႆၶႃႈၼေႃႈ။ ဢေႃႈၶႃႈ ႁၢင်ႈႁႅၼ်းၼႆၶႃႈ။ လွင်ႈႁၢင်ႈႁႅၼ်းၵူၼ်းႁဝ်းၼႆႉၵေႃႈ တေမီးယူႇသိုဝ်ႈသိုဝ်ႈမၼ်းၶႃႈၼေႃႈ။ ႁၢင်ႈႁႅၼ်း တႃႇတေပၢႆႈႁႃႉ တႃႇတေယူႇၼႆၶႃႈၼေႃႈ။ ၵူၼ်းႁဝ်းၶႃႈၼႆႉ မၢင်ၵေႃႉမၢင်ၵူၼ်းၼႆႉ မၼ်းႁၢင်ႈႁႅၼ်းၼႆႉ မၼ်းႁၢင်ႈႁႅၼ်း တႃႇတေပၢႆႈလႄႈ တႃႇတေယူႇဝႆႉၶႃႈၼႃႇ။ မၢင်ပွၵ်ႈမၢင်လႂ် ပေႃးမီးပၼ်ႁႃမႃးၼႆ ပေႃးၵဝ်ဢမ်ႇဢၢပ်ႈယူႇလႆႈၼႆ မၼ်းတေပၢႆႈ ႁႅၼ်းဝႆႉတႃႇတေပၢႆႈၶႃႈၼႃႇ။ တႃႇတေပၢႆႈၼႃႇ ႁၢင်ႈႁႅၼ်းဝႆႉတႃႇတေပၢႆႈ။ ပေႃးဝႃႈၸဝ်ႈၵဝ်ႇ မီးပၢႆးဝူၼ်ႉလီၼႆၵေႃႈ ႁၢင်ႈႁႅၼ်းဝႆႉတႃႇတေယူႇ တႃႇတေယူႇလႆႈ တႃႇတေသဝ်းလႆႈ တေႁိုဝ် ဢၼ်ၼႆႉၵေႃႈ ပဵၼ်ၵၢၼ်ႁၢင်ႈႁႅၼ်းၶႃႈၼေႃႈ။ ႁၢင်ႈႁႅၼ်း တႃႇတေၸွႆႈႁႃႉ တေမႄးၼႆၶႃႈၼေႃႈ။ မၢင်ၵေႃႉမၢင်ၵူၼ်း ႁၢင်ႈႁႅၼ်းဝႆႉ တႃႇတေၸွႆႈ ဢၼ်ၼႆႉဢၼ်ၼၼ်ႉ တႃႇတေၸွႆႈ ၵၢၼ်ဝႆႉပိင်ႇၺႃႇ တႃႇတေၸွႆႈ ၸဝ်ႈသင်ႇၶႃႇ တႃႇတေၸွႆႈၵူၼ်းမိူင်း ဢၼ်ယၢပ်ႇၽိုတ်ႇ ၼႂ်းဝၢၼ်ႈၼႂ်းသူၼ်ႁဝ်းၼႆႉ ဢၼ်ၼႆႉၵေႃႈ ပဵၼ်ၵၢၼ်ႁၢင်ႈႁႅၼ်းမိူၼ်ၵၼ်ၶႃႈၼေႃႈ။ ၵမ်းၼႆႉ ႁၢင်ႈႁႅၼ်းဝႆႉ တႃႇတေမႄးႁႃႉၼႆ မႄးသင် ၼႂ်းဝၢၼ်ႈႁဝ်း ၼႂ်းမိူင်းႁဝ်း မီးဢီႈသင်လၢႆလၢႆ ယုပ်ႈယွမ်း တီႈလႂ်ႁဝ်းၶႃႈလူဝ်ႇမႄးၶႃႈလႃႇ။ ၼႂ်းႁိူၼ်းၼႂ်းယေးႁဝ်းၶႃႈ ဢၼ်လႂ်ၵွႆလႃႇ ႁဝ်းလူဝ်ႇမႄး။ ၵူၼ်းၼႂ်းႁိူၼ်းၼႂ်းယေးၼၼ်ႉ ႁၼ်ၵူႈလီ ႁၼ်ၵူႈလွင်ႈ ႁၼ်ၵူႈလၢႆးၶႃႈၼေႃႈ။ လဵၵ်းမၼ်းၼၢင်း ႁေႃၵႂႃႇႁၵ်းၵႂႃႇၼႆၵေႃႈ ၵူၼ်းၼႂ်းႁိူၼ်းၼၼ်ႉ ႁၼ်ၵမ်းလဵဝ်ဢႃႈ။ ပေႃးဝႃႈႁိူၼ်းႁဝ်းလီ ႁိူၼ်းႁဝ်းၵွႆၵေႃႈ ၽူၼ်ႁူဝ်ႈတီႈၸွမ်မႃး ၽူၼ်ႁူဝ်ႈတီႈလႆ ၽူၼ်ႁူဝ်ႈတီႈတုပ်ႉမႃး ၽူၼ်ထိပ်ႇမႃးတၢင်းၶၢင်ႈဢႃႈ ၽၵ်းတူႁူးလႅင်းဢမ်ႇလီႁႃႉ ႁူၼ်းမၼ်း တူင်ႇမၼ်းဢၼ်လႂ်ၵွႆ သဝ်မၼ်းဢၼ်လႂ်ၵိူင်း သဝ်မၼ်းဢၼ်လႂ်မွတ်ႈ သဝ်မၼ်းဢၼ်လႂ်ႁၵ်း ၵူၼ်းၼႂ်းႁိူၼ်းၼၼ်ႉ ႁူႉလီတီႈသုတ်းၶႃႈ ၼႃႈၶႃႈ။ တီႈလႂ်လူဝ်ႇမႄးၶႃႈလႃႇ။ ပေႃးဝႃႈႁူႉလီတီႈသုတ်းၵေႃႈ တီႈလီမႄးၼၼ်ႉ ပဵၼ်တႃႇၵူၼ်းၼႂ်းႁိူၼ်းၼၼ်ႉ ၶတ်းၸႂ်မႄးၵမ်းလဵဝ်ၶႃႈလႃႇ။ ၵမ်းၼႆႉ ဝၢၼ်ႈမိူင်းႁဝ်းၶႃႈ တႃႇတေၸွႆႈထႅမ်ၵၼ်ၼၼ်ႉ တေပႂ်ႉၽႂ်ၸွႆႈၶႃႈ။ ဢမ်ႇလိူဝ်ႁဝ်းႁႃး ၸၢဝ်းၶိူဝ်းလဵဝ်ၵၼ် ၵူၼ်းမိူင်းလဵဝ်ၵၼ် ႁဝ်းဢမ်ႇၸွႆႈၵၼ် ႁဝ်းဢမ်ႇႁၵ်ႉၵၼ် ၽႂ်တေမႃးႁၵ်ႉႁဝ်းၶႃႈ။ ႁွင်ႈၵၢၼ်ဝႆႉပိင်ႇၺႃႇတႆးၼႆႉ မၼ်းတူၵ်းတႅမ်ႇမိူဝ်ႈၼႆႉ ပေႃးတႆးဢမ်ႇဢွၼ်ၵၼ်ပၼ်ၽေး ပေႃးတႆးဢမ်ႇဢွၼ်ၵၼ်ပၼ်ႁႅင်း ပေႃးတႆးဢမ်ႇဢွၼ်ၵၼ်ၸွႆႈထႅမ်ၵၼ်သေလႄႈ ပူၵ်းပွင် ၽႂ်တေမႃးၸွႆႈႁဝ်းၶႃႈ။ တႆးႁဝ်းၶႃႈၼႆႉ ပေႃးမႃးထတ်းသၢင်တူၺ်း ပေႃးႁဵတ်းပွႆးသၢင်ႇလွင်းၼႆ ႁဝ်းႁႃးႁဵတ်းလႆႈပဵၼ်ၵူႈတီႈၶႃႈ ၵူႈဢိူင်ႇၵူႈမိူင်းၶႃႈ ၵူႈဝၢၼ်ႈၶႃႈၼေႃႈ။ ဢမ်ႇဝႃႈမိူင်းတႆးမိူင်းထႆး ပွႆးသၢင်ႇလွင်းၼၼ်ႉ ႁဝ်းလႆႈၸႂ်ႉငိုၼ်းပဵၼ်လၢႆလၢၼ်ႉလၢႆသႅၼ် တႆးႁဝ်းၶႃႈႁဵတ်းလႆႈၶႃႈ။ တွၼ်ႈတႃႇတေၸွႆႈထႅမ် ႁွင်ႈၵၢၼ်ဝႆႉပိင်ႇၺႃႇတႆးႁဝ်းၼႆႉ သင်ႁဝ်းၶႃႈ ၽွမ်ႉၵၼ်မိူၼ်ႁဵတ်းပွႆးသၢင်ႇလွင်း ၽွမ်ႉၵၼ်မိူၼ်ႁဵတ်းပွႆးႁဵတ်းလၢမ်း ၵူႈၸိူဝ်ႉၵူႈလွင်ႈၸိူဝ်းၼၼ်ႉ ပၢႆးပိင်ႇၺႃႇတႆးႁဝ်းၶႃႈၼႆႉ ၶိုၼ်ႈသုင်လိူဝ်ပိူၼ်ႈၶႃႈ။ ၼႂ်းၵမ်ႇၽႃႇၶႃႈၼႃႇ ၶႃႈႁတ်းလၢတ်ႈၸိူဝ်းၼႆႉ ယွၼ်ႉပိူဝ်ႈဝႃႈ လွင်ႈႁဝ်းၶႃႈၸွႆႈထႅမ် လွင်ႈႁဝ်းၶႃႈပၼ်ႁႅင်း လွင်ႈႁဝ်းၶႃႈႁဵတ်းသၢင်ႈမႃးၼၼ်ႉ ပႆႇထုၵ်ႇတီႈမၼ်း ပႆႇမႅၼ်ႈတၢင်းမၼ်းလႄႈ ႁဝ်းႁႃးယုပ်ႈယွမ်းမႃး မွၵ်ႈၵႃႈၼႆႉၶႃႈ။ လိၵ်ႈလၢႆးတႆးႁဝ်းၼႆႉ ၶိုတ်းၵၢပ်ႈမႃး မွၵ်ႈၵႃႈၼႆႉၶႃႈ။ ၵႂၢမ်းတႆးႁဝ်းၶႃႈၼႆႉၵေႃႈ ပိူၼ်ႈဢမ်ႇၶႂ်ႈလၢတ်ႈ၊ ၵႂၢမ်းတႆးႁဝ်းၶႃႈၵေႃႈ ပိူၼ်ႈဢမ်ႇၶႂ်ႈယိၼ်း။ ယွၼ်ႉပိူဝ်ႈၽႂ် ယွၼ်ႉပိူဝ်ႈဢၼ်လႂ်။ ပေႃးၶႃႈၶိုၼ်းထတ်းသၢင်တူၺ်း ႁဝ်းၶႃႈႁၼ်ၶိုၼ်း ၼႂ်းသုၼ်ႇတူဝ်ႁဝ်းလႄႈ ၼႂ်းဝၢၼ်ႈၼႂ်းမိူင်း ၼႂ်းၸိူဝ်ႉၼႂ်းၶိူဝ်းႁဝ်းၶႃႈ ၵမ်းသိုဝ်ႈၶႃႈ။ တီႈယုပ်ႈယွမ်းမၼ်း မီးတီႈလၢႆလၢႆ မၼ်းပဵၼ်မႃးၸိူင်ႉၼႆၶႃႈ။ ယွၼ်ႉၼႆလႄႈ ပေႃးႁူႉၸၵ်းဝႃႈ တီႈယုပ်ႈယွမ်းမီးတီႈလႂ် တီႈႁဝ်းၶႃႈ ၽွမ်ႉၵၼ် တွၼ်ႈတႃႇတေႁဵတ်းပွႆးသၢင်ႇလွင်းၼၼ်ႉၼႆႉ ႁဝ်းမႃးၽွမ်ႉၵၼ်ႁဵတ်း ၽွမ်ႉႁူမ်ႈႁႅင်းၵၼ် သၢင်ႈပၢႆးပိင်ႇၺႃႇၶႃႈလႄႈ ၽွမ်ႉႁူမ်ႈႁႅင်းၵၼ် တႃႇတေမီး ၼႂ်းၸိုင်ႈ ၼႂ်းဢိူင်ႇ ၸိုင်ႈမိူင်းႁဝ်း ၸိုင်ႈမိူင်းႁဝ်း တီႈလႂ်ၵေႃႈလီၶႃႈၼေႃႈ။ ပေႃးပဵၼ်မိူင်းတႆးၼႆ ၶိူဝ်းတႆး ပူၵ်းပွင်ၵၼ်ဝႃႈ ဝၢၼ်ႈၼၼ်ႉမိူင်းၼႆႉဝႃႈၼႆ ႁဝ်းၶႃႈလႆႈယိၼ်းၶၢဝ်ႇမၼ်း လႆႈႁၼ်တိုဝ်ႉတၢင်းမၼ်း ၶိူဝ်းႁိူင်းပိူင်းသႂ်မႃးၼႆ ပဵၼ်တီႈဢၼ်တူဝ်ယၢင်ႇလီ တွၼ်ႈတႃႇဝၢၼ်ႈမိူင်းႁဝ်း ၸိူဝ်ႉၶိူဝ်းၶႃႈ ၵမ်းလဵဝ်ၶႃႈ။ ပိူင်တႅၵ်ႈမၼ်း ႁူင်းႁဵၼ်းၸၼ်ႉၸွမ် ၵေႃတႆး ဝဵင်းၵႃလီၶႃႈၼေႃႈ။ ၼႂ်းၵမ်ႇၽႃႇပုၼ်ႉၵေႃႈ ဢၼ်ပိူၼ်ႈယူႇ ၼႂ်းၵမ်ႇၽႃႇမႆႈၽၵ်းၶႃႈၼေႃႈ ယွၼ်းၼွမ်းၶႃႈ။ တီႈၵူၼ်းၵႂႃႇယူႇမိူင်းၵျႃႇပၢၼ်ႇ ဢမေႇရိၵၢၼ်ႇ ပိူၼ်ႈၵေႃႈ ပိူၼ်ႈၸွႆႈထႅမ်မႃးၶႃႈၼေႃႈ။ ပိူၼ်ႈလႆႈႁၼ်ဝႃႈ ႁူင်းႁဵၼ်းၸၼ်ႉၸွမ် ၵေႃႇတႆးၵႃလီၼႆႉ သွၼ်ပၼ်ၽၢႆႇဢင်းၵိတ်ႉ သွၼ်ပၼ်ၽၢႆႇထႆး သွၼ်ပၼ်လိၵ်ႈတႆး သွၼ်ပၼ်ပူၵ်းပွင်ၸိူဝ်ႉၶိူဝ်းတႆး ၸႅင်ႈၸႅင်ႈလႅင်းလႅင်း ၵူႈၸိူဝ်ႉၵူႈလွင်ႈ လႄႈ ၵူၼ်းတင်းၼမ် ဢၼ်ယူႇၸမ်ဝႃႈ ဢၼ်ယူႇၵႆဝႃႈ ႁၼ်လီပၼ်ႁႅင်းၶႃႈ။ ဢၼ်ၼႆႉပဵၼ်တူဝ်ယၢင်ႇလီ တႃႇပူၵ်းပွင်ဝၢၼ်ႈမိူင်းၸိူဝ်ႉၶိူဝ်းၶႃႈ ၵမ်းလဵဝ်ၶႃႈၼေႃႈ။ ယဝ်ႉၵေႃႈ တီႈဢၼ် ၽၢႆႇပုတ်ႉထၽႃႇသႃႇ တီႈဢၼ်ၸဝ်ႈၶူးသီထမ်ႇမ ၸဝ်ႈၶူးသီထမ်ႇမ ဢမ်ႇၸႂ်ႈၶႃႈၼေႃႈ ယွၼ်းၼွမ်းၶႃႈ။ ၸဝ်ႈတွၵ်ႇတႃႇ သႃႇမိၶမ်းမၢႆ ဢၼ်တီႈပူၵ်းတင်ႈၸၼ်ႉၸွမ် ပုတ်ႉထမိူင်းတႆး ဝဵင်းတွၼ်ႈတီးၼၼ်ႉၶႃႈၼေႃႈ။ ဢၼ်ၼၼ်ႉၵေႃႈ ပဵၼ်တူဝ်ယၢင်ႇလီ တွၼ်ႈတႃႇပူၵ်းပွင် တိုတ်ႉၸၼ်ၸိူဝ်ႉၶိူဝ်း ၶိုၼ်ႈယႂ်ႇမႂ်ႇသုင် ၵမ်းလဵဝ်ၶႃႈၼၼ်ႉ။ ပေႃးၶႃႈႁၼ်ၸိူင်ႉၼႆၼႆ ၸွင်ႇပီႈၼွင်ႉၸိူဝ်ႉၶိူဝ်းတႆးႁဝ်းၶႃႈလႄႈ ၵူႈဝၢၼ်ႈၵူႈမိူင်း ၵူႈၸိူဝ်ႉၵူႈၶိူဝ်း ၸိူဝ်းယူႇၼွၵ်ႈမိူင်းၼႂ်းမိူင်းၸိူဝ်းၼႆႉ ၸွင်ႇႁဝ်းၶႃႈႁၼ်လီၶႃႈ၊ ၸွင်ႇႁဝ်းၶႃႈပၼ်ႁႅင်းၶႃႈ၊ ၸွင်ႇႁဝ်းၶႃႈၵမ်ႉထႅမ်ၶႃႈ ဢၼ်ၵႃႈၼင်ႇပဵၼ်လႆႈၼၼ်ႉ။ ပေႃးႁဝ်းၶႃႈဢမ်ႇႁဵတ်းပၼ် ပူၵ်းပွင်ၸိူဝ်းၼႆႉၼႆ တႃႇတေပူၵ်းပွင်ဝၢၼ်ႈမိူင်းၼႆႉ ပေႃးဢမ်ႇမီးပၢႆးပိင်ႇၺႃႇ မိူင်းတႆးႁဝ်းၶႃႈၼႆႉ မီးမႃးတေဢမ်ႇလႆႈၶႃႈ။ မိူင်းတႆးႁဝ်းၶႃႈ သမ်ႉပဵၼ်ယူႇတီႈလႂ်ၶႃႈ။ တီႈယုပ်ႈယွမ်းမၼ်း မီးမႃးတီႈလႂ်လႂ် ပဵၼ်မႃးတီႈလႂ်လႂ် ၸႅင်ႈလႅင်းလီၼႃႇၶႃႈ။ မိူၼ်ၼင်ႇႁဝ်းၶႃႈႁၼ် သဝ်မၼ်းမွတ်ႇ ႁဝ်းၶႃႈဢမ်ႇမႄးလႆႈ၊ ႁဝ်းၶႃႈႁၼ် ၶူၼ်းမၼ်းတူင်ႇမၼ်းၽင်ႉၵႂႃႇ ႁဝ်းၶႃႈဢမ်ႇမႄးလႆႈ၊ ၵႃႈယဝ်ႉမၼ်းၽင်ႉၵႂႃႇ ပွႆႇမၼ်းၽင်ႉၼႆၼၼ်ႉ တိုၵ်ႉယူႇလႆႈယူႇ။ သင်ဝႃႈမၼ်းၽင်ႉၵႂႃႇမူတ်း ၵွႆၵႂႃႇမူတ်းၵေႃႈ ဢမ်ႇယူႇလႆႈၵေႃႈ ၵႂႃႇယူႇၸွမ်းပိူၼ်ႈယဝ်ႉဢႃႈ။ ဢမ်ႇမီးတႆးၼႆႉ ဢမ်ႇမီးၵေႃႈ ၵႂႃႇယူႇၸွမ်းၶိူဝ်းပိူၼ်ႈယဝ်ႉဢႃႈ။ ႁဝ်းၶႃႈၼႆႉ ဝိူၼ်ဝူၼ်ႉဝႃႈၸိူင်ႉၼႆၶႃႈ မိူဝ်ႈလဵဝ်ၼႆႉ။ လွင်ႈတႃႇတေပူၵ်းပွင်ၸိူဝ်ႉၶိူဝ်းၼႆႉ ဢမ်ႇပူၵ်းပွင်လႆႈယဝ်ႉ။ ပေႃးႁဝ်းၶႃႈယင်းတိုၵ်ႉမီးၽိင်ႈငႄႈၽိင်ႈထုင်း တွၼ်ႈတႃႇတေႁဵတ်းပွႆးသၢင်ႇလွင်းၼႆႉ ပေႃးၶႃႈယင်းတိုၵ်ႉဝႃႈ ႁဵတ်းပွႆးသၢင်ႇလွင်း တီႈမိူင်းထႆးၵေႃႈလႆႈ မိူင်းတႆးၵေႃႈလႆႈ၊ ႁဝ်းဢမ်ႇႁဵတ်းလႆႈမိူင်းတႆးၵေႃႈ ႁဝ်းတေမႃးႁဵတ်းမိူင်းထႆး။ ၸွမ်ပိဝ်တႆးႁဝ်းၶႃႈၼႆႉ ၵေႃႈတိုၵ်ႉပူၵ်းလႆႈတႃႇၵူႈတီႈ။ ၵူၺ်းၵႃႈ လွင်ႈႁူင်းႁဵၼ်းတႆးႁဝ်းၶႃႈၼႆႉတႄႉ ဢမ်ႇပႆႇမီးၵူႈတီႈ။ ယဝ်ႉၵေႃႈ ႁူင်းယႃတႆးဝႃႈၼၼ်ႉၵေႃႈ ဢမ်ႇပႆႇမီးၵူႈတီႈ ဢမ်ႇပႆႇမီးၵူႈဝဵင်း ပႆႇမီးၵူႈတၢင်း။ ႁူင်းႁဵၼ်းလႄႈ ႁူင်းယႃၼႆႉ လမ်ႇလွင်ႈၼႂ်းၸၢတ်ႈပၢၼ်ၵူၼ်းၶႃႈၼေႃႈ။ ၵူၼ်းတေပဵၼ်တေတၢႆၵေႃႈ လူဝ်ႇလႆႈၵႂႃႇႁႃႁူင်းယႃ၊ ၵူၼ်းတီႈဢၼ်ၵိူတ်ႇမႃးသေလႄႈ လူဝ်ႇလႆႈမီးတၢင်းႁူႉၵေႃႈ လူဝ်ႇၵႂႃႇႁႃႁူင်းႁဵၼ်းႁူင်းသွၼ်ၶႃႈ။ ယွၼ်ႉၼႆလႄႈ ၵူၼ်းႁဝ်းၶႃႈၼႆႉ တႃႇတေမီးတၢင်းႁူႉတၢင်းႁၼ်ၼႆႉ မၼ်းမႃးတီႈႁူင်းႁဵၼ်း မၼ်းမႃးတီႈမေႃသွၼ် မၼ်းမႃးတီႈၶူးသွၼ်။ ၶူးသွၼ်မေႃသွၼ်ဝႃႈၼၼ်ႉၼႆႉ သွၼ်ပၼ်ၼမ်ႉၵတ်ႉၵူၼ်းၼုမ်ႇႁဝ်းၶႃႈ ဝၼ်းမိူဝ်ႈၼႆႉ တေပဵၼ်ဢဵၼ်ႁႅင်းလူင်တွၼ်ႈတႃႇႁဝ်းၶႃႈ ဝၼ်းတၢင်းၼႃႈ။ လုၵ်ႈဢွၼ်ႇဝၼ်းမိူဝ်ႈၼႆႉ တေပဵၼ်ၵူၼ်းလူင်တႃႇၶၢဝ်းတၢင်းၼႃႈ တႃႇဝၼ်းတၢင်းၼႃႈၶႃႈ။ ႁဝ်းၶႃႈၼႆႉ တေပဵၼ်ၵူၼ်းထဝ်ႈတွၼ်ႈတႃႇဝၼ်းတၢင်းၼႃႈၶႃႈ။ ပေႃးၼၼ်ႉတၢႆၵေႃႈ တေပဵၼ်ၵူၼ်းထဝ်ႈ၊ ပေႃးၸဵဝ်းတၢႆၵေႃႈ ၶူးဝႃႈ ၵမ်ႈၽွင်ႈၵေႃႈဝႃႈ မွၵ်ႇၶူင်ၸဝ်ႈၼၼ်ႉၶႃႈၼေႃႈ၊ ဝႃႈပဵၼ်ၵူၼ်းမီးၸိုဝ်ႈမီးသဵင်ၵေႃႈ မွၵ်ႇၶူင်ၸဝ်ႈ ၵူၼ်းမီးၸိုဝ်ႈမီးသဵင် ၵူၼ်းမေႃႁၵ်ႉၸိူဝ်ႉႁၵ်ႉၶိူဝ်း တၢႆၵႂႃႇၼႆႉ ပဵၼ်ၵူၼ်းၶႄႇလၢႆလႄႈ ၶႄႇလၢႆၼႃႇ မွၵ်ႇၶူင်ၸဝ်ႈ ပဵၼ်ၼၼ်ပဵၼ်ၼႆၵႂႃႇ ႁဝ်းၶႃႈဝႃႈၼႆၼႃႇၼေႃႈ။ ပေႃးပဵၼ်တီႈဢၼ်ၵူၼ်းဢမ်ႇမီးၸိုဝ်ႈမီးသဵင်လႄႈ တၢႆၵႂႃႇၵေႃႈ ပိူၼ်ႈဝႃႈ ငႅၼ်းၸွၼ်ႈမၼ်းၼေႃႈ၊ တၢႆၸဝ်ႉ တၢႆၸဵဝ်း။ မၢင်ၵေႃႉၵေႃႈ ပိူၼ်ႈဝႃႈ ၶိူဝ်းၶဝ်ၼႆႉ ၶိူဝ်းတၢႆၸဝ်ႉၼႆၵေႃႈ ဝၢင်းၵႂႃႇယဝ်ႉၼေႃႈ။ လွင်ႈတၢႆၸဝ်ႉ လွင်ႈၸဵဝ်းတၢႆၼႆၵေႃႈ မၢင်ၵေႃႉမၢင်ၵူၼ်းဝႃႈ ၼႄၵႂႃႇၸွမ်းၶိူဝ်းယဝ်ႉ၊ ဢမ်ႇႁူႉလႆႈဢႃႈ တႆးႁဝ်းၼႆႉ။ ၵမ်းၼႆႉ လွင်ႈၵၢၼ်ၸဵဝ်းတၢႆလႄႈ ၼၢၼ်းတၢႆၼႆႉ မၢင်ၵေႃႉမၢင်ၵူၼ်းၼႆႉ ပေႃးၶႃႈမႃးတူၺ်း ပိုၼ်းၵူၼ်းၼႆႉၶႃႈၼႃႇ မၼ်းၵႂႃႇၸူးတူၺ်းၶႃႈ၊ ၵႂႃႇၸူးပေႇတၢင်ႇၵလႃးၶဝ် တၵ်းတူၺ်း မိူဝ်ႈၼႆႉ ဝၼ်းၼႆႉ ႁူႉမိုဝ်ႉမၼ်း ႁူႉဝၼ်းမၼ်း ႁူႉလိူၼ်မၼ်းၼႆၶႃႈၼေႃႈ၊ ႁူႉၶိင်ႇၶၢဝ်းယၢမ်းမၼ်း။ ဢၼ်ၼႆႉ ၶႃႈယၢမ်ႈလႆႈယိၼ်းၼႂ်းတြႃးႁေႃးဝႆႉၶႃႈၼေႃႈ။ ၸဝ်ႈၶူးၶႃႈ ပႃးလႆႈႁေႃးၶဝ် လိုမ်းဢႃႈ။ ၵႂႃႇၸူးပေႇတၢင်ႇၶဝ် တၵ်းတူၺ်း လဵမ်ႈငၢမ်း ၸဝ်ႈႁေႃၶမ်းၶဝ်ဢႃႈ။ ႁူႉလိူၼ်ႁူႉဝၼ်း ဝၼ်းဢၼ်တေတၢႆ ၶၢဝ်းယၢမ်းတေတၢႆ မၼ်းၵေႃႈႁူႉလီငၢမ်းဢႃႈ။ ၵိၼ်ၶဝ်ႈလီၽၵ်းဝၢၼ် ဢၼ်လႂ်ၶႂ်ႈၵိၼ် ဢၼ်လႂ်ၶႂ်ႈလူႇ ဢၼ်လႂ်ၶႂ်ႈႁဵတ်း မၼ်းႁဵတ်းမူတ်းၶႃႈ။ ပေႃးဝႃႈၶႂ်ႈလူႇၼႆၵေႃႈ လူႇတိၵ်းတိၵ်းဢႃႈ၊ ဢၼ်မၼ်းၶႂ်ႈၵိၼ်ၵေႃႈ ၵိၼ်တိၵ်းတိၵ်းဢႃႈ။ မၼ်းပဵၼ်သထေးလူင် ပဵၼ်ႁေႃၶမ်း ၸဝ်ႈႁေႃၶမ်းၼေႃႈၶႃႈၼေႃႈ။ ၵမ်းၼႆႉ ထိုင်မိုဝ်ႉထိုင်ဝၼ်း ဢၼ်ပေႇတၢင်ႇမႃးတၵ်းဝႆႉၼၼ်ႉသေလႄႈ မၼ်းတၢႆဢႃႈ။ ၵဝ်ၼႆႉတေတၢႆဢႃႈ ၼႆဝႃႈ။ ဝႆႉၵေႃႈ သမ်ႉတၢႆဢႃႈ၊ ထိုင်ဝၼ်းၼၼ်ႉၵေႃႈ ဢမ်ႇတၢႆ၊ ထိုင်မႃးထိုင်ဝၼ်းၵေႃႈ ဢမ်ႇတၢႆ၊ ပူၼ်ႉၵႂႃႇတီႈဢၼ်ၶဝ်တၵ်းဝႆႉဢႃႈ။ ၵမ်းၼႆႉ မၼ်းၼႆႉဝႃႈ ပေႇတၢင်ႇ ၸဝ်ႈပေႇတၢင်ႇၼႆႉ မၼ်းတၵ်းဢမ်ႇမၼ်ႈ၊ မႂ်းၼႆႉႁဵတ်းဢမ်ႇလီ၊ မႂ်းႁဵတ်းႁႂ်ႈၵဝ်ၶႂ်ႈပဵၼ်ၵူၼ်းလူႇၵူၼ်းတၢၼ်း၊ မႂ်းၶႂ်ႈႁဵတ်းႁႂ်ႈၵဝ် ၶႂ်ႈၵိၼ်သင်ၵေႃႈ ႁႂ်ႈၵဝ်ၵိၼ်၊ ၶႂ်ႈသင်ၵေႃႈ ႁႂ်ႈၵဝ်ႁဵတ်းၵႂႃႇၵူႈမဵဝ်းၵူၺ်းၼႆ ၼႆဝႃႈ။ မႃးဝႃႈႁင်း ၸဝ်ႈပေႇတၢင်ႇၶႃႈၼေႃႈ။ ဢၼ်ၼႆႉၵေႃႈ မၢင်မဵဝ်းတႄႉ ၶႃႈတေၽိူမ်ႉၽွင်ႈဢဝ်လႆႈၼေႃႈ။ ၽိူမ်ႉထႅမ်ပၼ်ႁႅင်းဢိတ်းၼိုင်ႈ။ ၵမ်းၼႆႉ ၽၢႆႇပီႈတၢင်လၢတ်ႈဝႃႈ ၸဝ်ႈႁဝ်းၶႃႈ ဝူၼ်ႉတူၺ်းၶႃႈလူး၊ ဢၼ်ၸဝ်ႈၵဝ်ႇ ၸဝ်ႈႁဝ်းၶႃႈႁဵတ်းမႃး ၵၢၼ်လီၵၢၼ်မျၢတ်ႈၸိူဝ်းၼၼ်ႉ မိူၼ်ၼင်ႇဝႃႈ ၶိုၼ်းမႃးသိုပ်ႇသၢႆၸႂ် ဢသၢၵ်ႈၸဝ်ႈၵဝ်ႇၵႂႃႇ။ ပိူၼ်ႈဝႃႈ ယူႇၸွမ်းၵုသူဝ်ႇပႃႇရမီႇ ယူႇၸွမ်းတီႈဢၼ်ၵၢၼ်လႆႈထၢပ်ႈသၢင်ႈမႃး ၵၢၼ်လူႇၵၢၼ်တၢၼ်းၸိူဝ်းၼႆႉၶႃႈ။ ၵၢၼ်ၵိၼ်ၵၢၼ်လူႇၸွမ်းၸွႆႈၶႃႈဝႃႈ ၵူၼ်းႁဝ်းၶႃႈၼႆႉ တီႈဢၼ်ထိုင်ဝၼ်းမၼ်းသေလႄႈ မၼ်းယင်းဢမ်ႇတၢႆ၊ ၶဝ်ႈၵႂႃႇၼႂ်းပၢင်တိုၵ်းသေ မွၵ်ႇၵွင်ႈဝႃႈထၢတ်ႈ မၼ်းယင်းဢမ်ႇၺႃးမၼ်း ၸိူဝ်းၼႆႉၶႃႈၼေႃႈ။ မၢင်ၵေႃႉမၢင်ၵူၼ်း တေတၢႆ ပိူၼ်ႈႁႅၼ်းၶူဝ်းႁႅၼ်းလဵင်းပၼ် ၼႆႉပဵၼ်ၶူဝ်းမႂ်း ၼႆႉ ၼၼ်ႉပဵၼ်ၶွင်မႂ်းၼႆ ပိူၼ်ႈမႃးဢၢပ်ႈပၼ်ၶႃႈၼေႃႈ။ ပိူၼ်ႈပေႃးႁႅၼ်းၽိူၼ်မွၵ်ႇမႃးသေလႄႈ မႃးယွၼ်းဢဝ်တီႈႁႆႈတီႈၼႃး ပိူၼ်ႈမႃးယွၼ်းလူတ်ႉယွၼ်းၵႃးၸိူဝ်းၼႆႉၶႃႈ။ ယွၼ်းၵူႈမဵဝ်း ဢၼ်ပိူၼ်ႈၶႂ်ႈလႆႈၶႂ်ႈဢဝ်ၼၼ်ႉ မၢင်ၵေႃႉမၢင်ၵူၼ်းၼႆႉ ဢမ်ႇတၢႆၶႃႈၼေႃႈ ယင်းၶိုၼ်း ၶႅၼ်းမႃးသေလႄႈ လႆႈၵိၼ်လႆႈလူႇၵႂႃႇထႅင်ႈၶႃႈၼေႃႈ။ ပေႃးလႆႈၵိၼ်ယဝ်ႉၵေႃႈ တေလႆႈလူႇၶႃႈၼေႃႈ။ ၵူၼ်းၸိူဝ်းဢၼ်ႁူႉၵိၼ်ႁူႉလူႇ ႁူႉပူၵ်းပွင်ၸိူဝ်ႉၶိူဝ်းၼႆႉ တၢၼ်ႇတၢႆဢမ်ႇတၢႆ တၢၼ်ႇပဵၼ်ဢမ်ႇပဵၼ်ၶႃႈ။ ၶႃႈလႆႈယုမ်ႇယမ်ၸိူင်ႉၼႆၶႃႈၼေႃႈ။ ၸိူင်ႉလႄႈဝႃႈၼၼ်ၼႆ ၵူၼ်းတင်းၼမ်ၵေႃႈ ယွၼ်းသူးႁႂ်ႈမၼ်းၵတ်းလီယဵၼ်လီ ႁႂ်ႈမၼ်းပဵၼ်ၵူၼ်း ဢႃႇယုယိုၼ်းယၢဝ်း ယူႇၵႂႃႇၶၢဝ်းတၢင်းၼႃႈႁိုင်ႁိုင်။ ဢၼ်မၼ်းႁဵတ်းမႃးသၢင်ႈမႃးၼၼ်ႉ မၼ်းပဵၼ်တႃႇပူၵ်းပွင်ၼႂ်းၼႃႈႁိူၼ်းၵူၺ်းဢမ်ႇၵႃးၼႃႇ၊ မၼ်းမေႃပူၵ်းပွင်ပႃး ၼႂ်းဝၢၼ်ႈၼႂ်းသူၼ် ၼႂ်းၸိူဝ်ႉၼႂ်းၶိူဝ်း ၵူႈၸိူဝ်ႉၵူႈလွင်ႈၸိူဝ်းၼႆႉၼႆႉ ၵူၼ်းၵူႈၵေႃႉ ၵူၼ်းတင်းၼမ်တင်းလၢႆ ယုၵ်ႉယွင်ႈမၼ်းၶႃႈၼႃႇ။ ပေႃးၵူၼ်းတင်းၼမ်တင်းလၢႆ ယုၵ်ႉယွင်ႈ ပေႃးၵူၼ်းတင်းၼမ်တင်းလၢႆ ႁၼ်လီၵေႃႈ ဢမ်ႇဝႃႈၽီ ဢမ်ႇဝႃႈၵူၼ်းၶႃႈ ၵေႃႈတေၸွမ်းၵုမ်ႇၸွမ်းထႅမ်မၼ်းၶႃႈၼေႃႈ။ တေပဵၼ်ၸိူင်ႉၼႆၼႆၶႃႈ။ လွင်ႈၵၢၼ်လီၶႃႈၼေႃႈ။ တႃႇတေမေးၶႃႈၼေႃႈ။ တႃႇတေမေးၼႆႉၵေႃႈ ႁဝ်းဝႃႈ ႁဝ်းႁူႉၸၵ်းယူႇတီႈတေမေးၼႃႇ ႁဝ်းဢမ်ႇမေးၵေႃႈ မၼ်းတေလူႉၵႂႃႇၵွႆၵႂႃႇတႄႉတႄႉၶႃႈၼေႃႈ။ မိူၼ်ၼင်ႇၸိူဝ်ႉၶိူဝ်းၶႃႈ ဢမ်ႇႁၵ်ႉဢမ်ႇပႅင်းၵၼ် ၼႂ်းဝၢၼ်ႈမိူင်းႁဝ်းၶႃႈၼႆႉ ၵူႈၸၢဝ်းၶိူဝ်းၼင်ႇၵၼ် ၵဝ်ၸႅၵ်ႇမႂ်း မႂ်းၸႅၵ်ႇၵဝ်ၼႆႉၵေႃႈ ပေႃးၶႃႈဢမ်ႇမေးၵၼ်ဝၼ်းမိူဝ်ႈၼႆႉ ပေႃးၶႃႈဢမ်ႇၽွမ်ႉၵၼ်မိူဝ်ႈၼႆႉ ပေႃးၶႃႈဢမ်ႇႁၵ်ႉၵၼ်ဝၼ်းမိူဝ်ႈၼႆႉတႄႉ မၼ်းၸၢင်ႈၵွႆၵႂႃႇႁၢႆၵၼ်ၶႃႈၼေႃႈ။ ဢၼ်ၶႃႈသျႄးမႃး ၶလိပ်ႉၶႃႈၼေႃႈ ၶႃႈဝႃႈ ၶႅမ်ႉတႄႉၶႃႈၼႄႇ ဢၼ်တီႈၸဝ်ႈၶူးၶဝ်ႁေႃးဝႆႉၶႃႈၼေႃႈ။ ၽူႈၶဵၼ်ပဵၼ်ဢူၺ်း ပွမ်ပဵၼ်ဢူၺ်းလီၼႆႉ လီၵူဝ်သေပိူၼ်ႈၼႂ်းၵမ်ႇၽႃႇၼႆႉၶႃႈ။ ၽူႈၶဵၼ်ပဵၼ်ၽူႈၶဵၼ်ၼၼ်ႉ ဢမ်ႇလီၵူဝ်ၼႆၶႃႈ။ ၽူႈၶဵၼ်ပွမ်ပဵၼ်ဢူၺ်းၵေႃႉၼႆႉၵေႃႈ လီၵူဝ်ၼႃႇၼႂ်းၵမ်ႇၽႃႇၼႆၶႃႈၼေႃႈ။ ပွမ်ပဵၼ်ဢူၺ်းၵေႃႉႁဝ်းတႃႇသေႇ ယူႇၸွမ်းႁဝ်းတႃႇသေႇ ပေႃးလပ်းလင်ၼၼ်ႉ တၢင်းလင်ၼၼ်ႉ တၢင်းလင်ႁဝ်းၼၼ်ႉ ပဵၼ်ၵွင်ႈပဵၼ်ၵၢင်ႇ ပဵၼ်မိတ်ႈပဵၼ်လႅဝ်းၶႃႈ။ ၼၼ်ႉတေမီးၶႅပ်းႁၢင်ႈပႃးၶႃႈၼေႃႈ။ မၢင်ၵေႃႉပဵၼ်တႆးၵေႃႉ ႁဵတ်းမိူၼ်တႆးၵေႃႉႁဝ်း ႁဵတ်းမိူၼ်ၵေႃႉႁၵ်ႉႁဝ်းၼႃႇ။ ပိူင်တႅၵ်ႈမၼ်း လုၵ်ႈႁဝ်းမေးႁဝ်းၼႆၶႃႈၼေႃႈ။ ပေႃးဝႃႈၶဝ်ဢမ်ႇၶႂ်ႈလီတေႃႇႁဝ်းၼႆ ၶဝ်ၵႂႃႇသိုဝ်ႉယႃႈဝိူဝ်ႇမႃးသႂ်ႇၼႂ်းၼမ်ႉၼႂ်းၼွင်ၵေႃႈ တၢႆၵႂႃႇၵမ်းလဵဝ်ၼႆႉ ၸႂ်ႈၶႃႈ။ ၽႂ်ဢမ်ႇႁူႉၸွမ်းၶႃႈလူး။ ႁဵတ်းၸိူင်ႉၼႆၵေႃႈ ၸၢင်ႈပဵၼ်လႆႈဢႃႈ။ ၵမ်းၼႆႉ ႁဝ်းၼႆႉပဵၼ်ဢူၺ်းၵေႃႉလီၵၼ်ၼေႃႈ၊ ၵႂႃႇၶီႇလူတ်ႉၶီႇၵႃးၵႂႃႇၸွမ်းၵၼ်ၼႃႇ ပဵၼ်ၼၼ်ပဵၼ်ၼႆ ပိူၼ်ႈပွမ်ပဵၼ်ဢူၺ်းၵေႃႉလီႁဝ်း။ ၵူၺ်းၵႃႈ ၼႂ်းၸႂ်ပိူၼ်ႈၼၼ်ႉ ပိူၼ်ႈၼင်ႇပဵၼ်ၽူႈၶဵၼ်။ ပိူၼ်ႈၵႂႃႇႁၼ် ၸွမ်းတႃႈၸွမ်းတၢင်း တီႈၼႂ်းၽင်ႇႁိုၵ်းမၼ်းၸၼ်ႉၼႃႇ ၽင်ႇႁိုၵ်းမၼ်းၶႅမ်ႉၼႆၵေႃႈ ပိူၼ်ႈပိုတ်ႇလွၵ်ႉပၵ်းတူၵႃးဝႆႉၼႆၵေႃႈ ပိူၼ်ႈဢဝ်ၵႃးလေႃႈလူင်းႁူၺ်ႈ ၸဝ်ႈၵႃးဝႅၼ်တူၵ်းၵႃးၵေႃႈ ၵႂႃႇၵွႆၼႂ်းၵႃးဢဝ်ၶႃႈ။ ၽူႈၶဵၼ်ပွမ်ပဵၼ်ၽူႈလီၼႆႉ လီၵူဝ်လီထုတ်ႉၶႃႈၼေႃႈ။ ယွၼ်ႉၼႆ ၼၼ်ႉၵေႃႈ ၶႅမ်ႉတႄႉတႄႉၶႃႈ။ ပေႃးဝႃႈပဵၼ်ၽူႈၶဵၼ်ဢဝ်တႃႇသေႇ ႁူႉၸၵ်းဝႃႈပဵၼ်ၽူႈၶဵၼ်တႄႉ ဢမ်ႇလႆႈၵူဝ်ၵႃႈႁိုဝ်ၶႃႈ။ ပဵၼ်ၸိူင်ႉႁိုဝ်ၵေႃႈ ပေႃးႁၼ်ၵၼ် ပေႃးၺႃးၵၼ်ၼႆ ပေႃးဝႃႈပဵၼ်ၽူႈၶဵၼ်ၵၼ်ဝႃႈၼႃႇ လၢႆးငိူင်ႉဝႄႈမၼ်းထုၵ်ႇယီႉၼႆ မၼ်းပိူၼ်ႈသွၼ်မႃး မၼ်းမီးမႃးၶႃႈၼႃႇၼေႃႈ။ ပဵၼ်ၸိူင်ႉၼႆ။ ၵမ်းၼႆႉထႅင်ႈလွင်ႈၼိုင်ႈၶႃႈၼေႃႈ။ ပေႃးတႃမွတ်ႇယဝ်ႉ တႃႁၢင်ႈလီ ႁၢင်ႈၸႃႉ ႁၢမ်းႁၼ်ယဝ်ႉၼႆၶႃႈၼေႃႈ။ ၵူၼ်းႁဝ်းၶႃႈၼႆႉ ပေႃးဝႃႈတႃမွတ်ႇယဝ်ႉၼႆ လွင်ႈႁၢင်ႈလီႁၢင်ႈၸႃႉ ၼႂ်းမိူင်းၵူၼ်းၼွင်ႉၼႆႉ ႁၢမ်းႁၼ်ယဝ်ႉၶႃႈ။ ၵူၼ်းၼႆႉမၼ်းႁၢင်ႈလီ ၵူၼ်းၼႆႉမၼ်းႁၢင်ႈၸႃႉၼႆ ၽႂ်မႃးလၢတ်ႈၼႆ မၼ်းၵေႃႈ ၵူၼ်းၼႆႉႁၢင်ႈလီၼႆၼႃႇၼႆၵေႃႈ ဢေႃႈ ႁၢင်ႈလီဢၼ်ၼႆႉၼႆ မၼ်းမေႃထွမ်ႇသဵင်ၵၼ်ၼေႃႈ။ ပေႃးဝႃႈတႃမွတ်ႇယဝ်ႉ ဢၵျွင်းဝႃႈၼႃႇ ဝႃႈပဵၼ်ၽီလူးၽီၽၢႆးဝႆႉ မၼ်းဢမ်ႇႁူႉဢမ်ႇႁၼ်ၶႃႈလူး။ ပေႃးၵူၼ်းတႃမွတ်ႇ မၼ်းပဵၼ်ၸိူင်ႉၼႆၼႆၶႃႈၵႃႈ။ သေလႄႈ ႁၢမ်းႁၼ်လွင်ႈႁၢင်ႈလီႁၢင်ႈၸႃႉၼေႃႈ။ ၵူၼ်းၼႆႉမၼ်းႁၢင်ႈၸႃႉၼေႃႈ ၼႆၼႆ ဢဝ်ၵူၼ်းႁၢင်ႈလီမႃးဝႃႈ ၼႆႉပဵၼ်ၵူၼ်းႁၢင်ႈၸႃႉၼႆၵေႃႈ မၼ်းယုမ်ႇၶႃႈ။ ဢဝ်ၵူၼ်းႁၢင်ႈၸႃႉလူင်မႃးလၢတ်ႈၼႄမၼ်းဝႃႈ ၼႆႉပဵၼ်ၵူၼ်းႁၢင်ႈလီၼႆၵေႃႈ မၼ်းယုမ်ႇၶႃႈၼေႃႈ။ ယွၼ်ႉပိူဝ်ႈဝႃႈ မၼ်းႁၢမ်းႁၼ်ပႅတ်ႈယဝ်ႉ လွင်ႈႁၢင်ႈလီႁၢင်ႈၸႃႉ ၼႂ်းၵမ်ႇၽႃႇၼႆႉၶႃႈၼေႃႈ။ ႁၢမ်းႁၼ်ပႅတ်ႈၵူႈမဵဝ်းမဵဝ်း။ ၼႂ်းမိူင်းၵူၼ်းႁၢမ်းသုၼ်ၼႆၶႃႈၼေႃႈ။ ပေႃးတႃၵူၼ်းႁဝ်းၶႃႈၼႆႉ ဝွတ်ႇၵႂႃႇၼႆ မၼ်းႁၢမ်းပႅတ်ႈမူတ်းမူတ်းၶႃႈၼေႃႈ။ သုၼ်ႇတီႈဢၼ်မၼ်းၶႂ်ႈႁၼ် ဢၼ်လႂ်လီ ဢၼ်လႂ်ဢမ်ႇလီ ဢၼ်လႂ်ၶႅမ်ႉ ဢၼ်လႂ်ဢမ်ႇၶႅမ်ႉ ဢၼ်လႂ်လဝ်းဢမ်ႇလဝ်းၼႆ မိူင်းႁဝ်းပဵၼ်ႁိုဝ် မိူင်းပိူၼ်ႈပဵၼ်ႁိုဝ်ၼႆ မၼ်းႁၢမ်းပႅတ်ႈမူတ်းမူတ်းယဝ်ႉၶႃႈ သုၼ်ႇၸိူဝ်းၼႆႉ ႁၢမ်းႁၼ်ၼေႃႈ။ မၢင်ဢၼ် မၢင်လွင်ႈ ပိူၼ်ႈမႃးၼႄမၼ်း ပိူၼ်ႈမႃးလၢတ်ႈၼႄမၼ်းၼႆၵေႃႈ ယိၼ်းသဵင်ၶႃႈၼႃႇ။ ၵူၼ်းတႃမွတ်ႇ ပေႃးမႃးထွမ်ႇၼႂ်းတြႃးတႄႉ ပိူၼ်ႈဝႃႈ ယင်းၵၢမ်ႇလီလိူဝ်သေ ၵူၼ်းႁူၼူၵ်ႇၼႆၶႃႈ။ ၵူၼ်းႁူၼူၵ်ႇၼႆႉ ထွမ်ႇဢၼ်လီ ထွမ်ႇဢၼ်ၶိုၵ်ႉ ဢၼ်ၵျႃႉ ဢၼ်ၶႅမ်ႉၼႆႉ မၼ်းဢမ်ႇႁူႉၶႃႈ။ မၼ်းသင်ႇဢမ်ႇလႆႈ သွၼ်ဢမ်ႇလႆႈၶႃႈၼေႃႈ။ ၵူၼ်းႁူၼူၵ်ႇၼႆႉ သမ်ႉဝႃႈတႃမၼ်းႁၼ်ပိူၼ်ႈယူႇၼႆၵေႃႈ ပိူၼ်ႈဝႃႈႁၢင်ႈ ပိူၼ်ႈဢုပ်ႇႁၢင်ႈၵၼ် ပိူၼ်ႈတေၵႂႃႇႁႅင်း ပိူၼ်ႈတေၵႂႃႇၵိၼ်ဢီႈသင် ပိူၼ်ႈတေၵႂႃႇလူႇၵႂႃႇတၢၼ်းဢီႈသင်ၼႆ မၼ်းဢမ်ႇႁူႉၶႃႈၼေႃႈ။ တြႃးမၼ်းႁေႃးမႃး ၶေႃႈၼႆႉၶႅမ်ႉ ၶေႃႈၼႆႉလီၼႆ မၼ်းဢမ်ႇႁူႉဢမ်ႇယိၼ်းၶႃႈၼႃႇ။ ပေႃးႁူၼူၵ်ႇတၢင်ႇတိၵ်းၼႃႇၼေႃႈ။ ဢၼ်ၼႆႉမၼ်းဝႃႈ ၵၢမ်ႇမၼ်းယင်းႁၢႆႉလိူဝ် ၵူၼ်းတႃမွတ်ႇၼႆၶႃႈၼေႃႈ။ ပေႃးၶႃႈထွမ်ႇတူၺ်းၼႂ်းတြႃး ၵူၺ်းၵႃႈ ၵေႃႉဢၼ်တႃမွတ်ႇၼၼ်ႉ တႃလီလႄႈႁူၼူၵ်ႇၼၼ်ႉ မၼ်းသမ်ႉဢမ်ႇႁၢမ်းတီႈဢၼ် လႆႈႁၼ်ဝႃႈ ဢၼ်ၼႆႉႁၢင်ႈလီ ဢၼ်ၼႆႉဢမ်ႇႁၢင်ႈလီ မၼ်းဢမ်ႇႁၢမ်းၶႃႈၼႃႇ။ ဢၼ်ၼႆႉပဵၼ်သီၶွင်ႇ သီလႅင် သီလမ် မၼ်းႁၼ်မူတ်း။ မၼ်းႁူႉၸၵ်းတိုဝ်ႉတၢင်းၸိူဝ်းၼႆႉၶႃႈၼေႃႈ။ ယွၼ်ႉၼႆလႄႈ ၵူၼ်းၵေႃႉဢၼ်တႃမွတ်ႇၵႂႃႇသေလႄႈ ပိူၼ်ႈမႃးယူတ်းမႃးယႃသေလႄႈ ႁၼ် လႆႈႁၼ်သၢႆလႅင်း ၶိူဝ်းပိူင်ထွင်ႇ လႆႈႁၼ်ဢၼ်လီဢၼ်ၸႃႉ ဢၼ်ၶွင်ႇဢၼ်ၶဵဝ် ဢၼ်လႅင်ဢၼ်ၶၢဝ် ၸိူဝ်းၼႆႉၼႆ မၼ်းတေမီးလွင်ႈၸူမ်းသိူဝ်းယႂ်ႇလူင် ႁႃတီႈတဵၵ်းၼိုင်ႈ ပေႃးဢမ်ႇမီးယဝ်ႉၶႃႈၼေႃႈ။ မၼ်းမီးယဝ်ႉၶႃႈ။ ပေႃးဝႃႈတႃမၼ်းမွတ်ႇမႃးလႄႈ မီးၵူၼ်းမႃးယႃလႄႈ လႆႈႁၼ် ဢၼ်လီ ဢၼ်ၶိုၵ်ႉ ဢၼ်ၶႅမ်ႉ ဢၼ်လႂ်ဢမ်ႇလီ လီလႄႈဢမ်ႇလီၼႆ မၼ်းမီးလွင်ႈထတ်းသၢင်မႃး ၼႂ်းသုၼ်ႇတူဝ်မၼ်း ၵမ်းလဵဝ်ၶႃႈၼႃႇၼေႃႈ။ ယွၼ်ႉၼႆလႄႈ ၵူၼ်းတႃမွတ်ႇၼႆႉ မိူၼ်ၼင်ႇၵူၼ်းယူႇၼႂ်းလပ်းသိင်ႇၼၼ်ႉၼေႃႈၶႃႈၼေႃႈ။ ႁဝ်းၵေႃႈယူႇၼႂ်းလပ်းသိင်ႇ ၵူၼ်းၼၼ်ႉၵေႃႈယူႇၼႂ်းလပ်းသိင်ႇ။ ဢၼ်လႂ်ပဵၼ်ဢၼ်လႅင်ဢၼ်ၼႃႇ ၵေႃႈယိပ်းၼႆၼႆႉ ၼႆၶႃႈၼႃႇၼေႃႈ။ ဢၼ်လႂ်ပဵၼ်ၶၢဝ်ၵေႃႈယိပ်းၼႆၼႆႉ မၼ်းဢမ်ႇႁၼ်ၵၼ်ၼႃႇ။ ပေႃးယူႇၵေႃႉတီႈၵေႃႉတၢင်းလႄႈ ႁွင်ႉလၢတ်ႈၵၼ်သေလႄႈ ယူႇၸမ်ၸမ်ၵၼ်သေ လၢတ်ႈၵႂႃႇယဝ်ႉ ပေႃးဢမ်ႇမီးသၢႆလႅင်းထွင်ႇပၼ်ၵၼ်ၼေႃႈ။ မၼ်းလၢတ်ႈသင်ၵေႃႈလႆႈဝႃႈယုမ်ႇဝႆႉၶႃႈ။ ယွၼ်ႉၼႆလႄႈ ၵူၼ်းႁဝ်းၶႃႈၼႆႉ မိူဝ်ႈႁဝ်းၶႃႈလႆႈယူႇၼႂ်းလပ်းသိင်ႇလႄႈ ဢမ်ႇႁူႉလိၵ်ႈ ဢမ်ႇႁူႉလၢႆး ဢမ်ႇမီးပၢႆးပိင်ႇၺႃႇ ဢမ်ႇမီးပၢႆးဝူၼ်ႉလီ ဢမ်ႇမီးလွင်ႈလီလီပူၵ်းပွင်ၵၼ် ဢမ်ႇမီးလွင်ႈၽွမ်ႉႁူမ်ႈၵၼ် ဢမ်ႇမီးလွင်ႈဢွမ်လွင်ႈၽွမ်ႉၵၼ်မႃး ၵူႈၸိူဝ်ႉၵူႈလွင်ႈၼႆႉ မိူၼ်ႁဝ်းၶႃႈယူႇၼႂ်းလပ်းသိင်ႇၶႃႈဢေႃႈ။ ၶႃႈၶႂ်ႈမႃးတႅၵ်ႈၼိူင်းၸိူင်ႉၼႆၶႃႈၼေႃႈ။ ယူႇၼႂ်းလပ်းသိင်ႇၸိူင်ႉႁိုဝ်ၼႆ ပေႃးယူႇၼႂ်းလပ်းသိင်ႇၼႆ ဢၼ်ၼႆႉပဵၼ်ပီႈၼွင်ႉၵဝ်ဢေႃႈ မႂ်းယႃႇပေၽၼ်း ၼႆၵေႃႈ မၼ်းယူႇၼႂ်းလပ်းသိင်ႇၶႃႈၼေႃႈ။ ဢၼ်ၼႆႉပဵၼ်ၽူႈၶဵၼ်ဢေႃႈၼႆ မၼ်းသမ်ႉၽၼ်း၊ ဢၼ်ၼႆႉပဵၼ်ပီႈၼွင်ႉႁဝ်းၸိူဝ်ႉၶိူဝ်းၼႆ မၼ်းၵေႃႈသမ်ႉၵႂႃႇတႄႇၽၼ်းငၢႆးၼႆၶႃႈ။ ပေႃးဝႃႈယူႇၼႂ်းလပ်းသိင်ႇသေလႄႈ ၽၼ်းၵၼ် တိုၵ်းၵၼ် ယိုဝ်းၵၼ်ၼႆ မိူၼ်ႁဝ်းၶႃႈယူႇၼႂ်းလပ်းသိင်ႇဢေႃႈ။ ဢၼ်လႂ်ပဵၼ်ၽႂ် ဢၼ်လႂ်ပဵၼ်ဢၼ်လီ ဢၼ်လႂ်ပဵၼ်ဢၼ်တႄႉ ဢၼ်လႂ်ပဵၼ်တူဝ် ဢမ်ႇႁူႉ။ မၼ်းတေလႆႈၵႂႃႇၺႃး ပီႈႁဝ်းၼွင်ႉႁဝ်းၸိူဝ်ႉၶိူဝ်းၼႆၵေႃႈ မၼ်းဢမ်ႇႁူႉၶႃႈၼႃႇ။ မၼ်းတေပဵၼ်ၸိူင်ႉၼႆ။ ပေႃးဝႃႈမီးတီႈဢၼ်သၢႆလႅင်း ၽူႈဢွၼ်ႁူဝ်ဢၼ်လီမႃးပူၵ်းပွင်ၸိူဝ်ႉၶိူဝ်းႁဝ်းၼႆ မိူၼ်ၼင်ႇမႃးပိုတ်ႇပၢင်ႇပၼ် သၢႆလႅင်းၾႆးၾႃႉ သၢႆလႅင်းၵၢင်ဝၼ်းလူင် မႃးပိုတ်ႇပၢင်ႇပိူင်းပၼ် ႁဝ်းႁႃးႁၵ်ႉၵၼ်။ ဢၼ်ၼႆႉပဵၼ်သၢႆလႅင်းထွင်ႇပၼ် ႁႂ်ႈၸိူဝ်ႉၶိူဝ်းၶႃႈ ပွင်ႇၸႂ်သေလႄႈ မႃးပူၵ်းပွင်ၵၼ် ႁႂ်ႈမိူၼ်ၼင်ႇဝၢၼ်ႈပိူၼ်ႈမိူင်းပိူၼ်ႈ ႁိမ်းႁွမ်းႁဝ်းၵႃႈလႆႈသင် ဝၢၼ်ႈပိူၼ်ႈမိူင်းပိူၼ်ႈ ဢၼ်ၶိုၼ်ႈယႂ်ႇမႂ်ႇသုင်ၼၼ်ႉ မီးထႅင်ႈတင်းၼမ်တင်းလၢႆ။ ႁဝ်းႁႃးဢမ်ႇလႆႈၵႂႃႇ လႄႇႁွတ်ႈလႄႇထိုင်ၵေႃႈ ႁဝ်းၶဝ်ႈၵႂႃႇတူၺ်းၼႂ်းယူႇထုပ်ႉ ၼႂ်းၵူးၵိူဝ်ႇ ၼႆၵေႃႈ လႆႈႁၼ်ၸွတ်ႇၼႂ်းၵမ်ႇၽႃႇၼႆၶႃႈၼေႃႈ ၼႂ်းလူၵ်ႈသူဝ်ႇသျႄႇၼႆႉ။ ယွၼ်ႉပိူဝ်ႈၼႆလႄႈ သၢႆလႅင်းဢၼ်ဝႃႈၼႆႉ မၼ်းထွင်ႇပၼ်ၼႂ်းၵုၼ်ၵမ်ႇၽႃႇၼႆႉၶႃႈ ဝၼ်းမိူဝ်ႈၼႆႉ။ ႁဝ်းၶႃႈယႃႇပေတိုၵ်ႉယူႇၼႂ်းတီႈဢၼ်လပ်းသိင်ႇသေလႄႈဝႃႈ လွင်ႈပၢႆးပိင်ႇၺႃႇၵေႃႈ ႁဝ်းဢမ်ႇလူဝ်ႇႁဵၼ်းၼေႃႈ၊ လွင်ႈပၢႆးပိင်ႇၺႃႇတႆးၵေႃႈ ႁဝ်းဢမ်ႇလူဝ်ႇသွၼ်ၼေႃႈ၊ ၵႂၢမ်းတႆးၵေႃႈ ႁဝ်းဢမ်ႇလူဝ်ႇလၢတ်ႈၼေႃႈ။ ပဵၼ်ႁိုဝ်ၵေႃႈ ၶိူဝ်းပိူၼ်ႈဢိူဝ်ႈၶိုၼ်ႈယႂ်ႇ၊ လိၵ်ႈပိူၼ်ႈဢိူဝ်ႈၶိုၼ်ႈယႂ်ႇ၊ ၵႂၢမ်းပိူၼ်ႈဢိူဝ်ႈၶိုၼ်ႈယႂ်ႇ။ လိၵ်ႈႁဝ်းၵႂၢမ်းႁဝ်းၼႆႉတႄႉ ဢမ်ႇႁႆႈဢမ်ႇလၢတ်ႈၵေႃႈ ဢမ်ႇပဵၼ်သင်။ ႁဝ်းဢမ်ႇမေႃလိၵ်ႈတႆး ႁဝ်းဢမ်ႇမေႃၵႂၢမ်းတႆးၵေႃႈ ၵွင်ဢိင်ယၢဝ်းတႆးႁဝ်းၼၼ်ႉ ၵွင်ၵူၼ်ႈယၢဝ်းတႆးႁဝ်းၼၼ်ႉ ႁႆႈလႆႈယူႇ၊ မွင်းတႆးႁဝ်းၼၼ်ႉ ႁႅဝ် တွႆႇလႆႈယူႇ။ ပေႃးဝႃႈၸိူင်ႉၼႆၵူၺ်းၵေႃႈ ၵွႆဢဝ်ၶႃႈၼေႃႈ။ ၵွႆၵႂႃႇတၢင်းသဵၼ်ႈတၢင်းဢၼ်တီႈပိူၼ်ႈဢမ်ႇမႃးတိုၵ်းႁဝ်း ဢမ်ႇမႃးယိုဝ်းႁဝ်း။ ၵူၼ်းႁဝ်းၶႃႈၼႆႉ ပေႃးႁွင်ႉၵၼ်ဝႃႈ ပိၺ်ႇၺႃႇလႄႈ ၽႃႇသႃႇၵႂၢမ်းလၢတ်ႈႁဝ်းၶႃႈၼႆႉ ယုပ်ႈယွမ်းၵႂႃႇႁၢႆလၢႆၵႂႃႇၼႆႉ တွၼ်ႈတႃႇဝႃႈ တေဢဝ်ဝၢၼ်ႈဢဝ်မိူင်းသေလႄႈ မႃးၼႄဝႃႈ ပိုၼ်းႁဝ်းၼၼ်ႉ ဝႃႈၼႆ ဢဝ်ပိုၼ်းၵႂႃႇၼႄပိူၼ်ႈၼႆႉ ဢမ်ႇမီးလွင်ႈသင်ဢေႃႈၶႃႈၼေႃႈ။ ၵမ်းၼႆႉ ၶိုၼ်းမႃးတူၺ်းၶိုၼ်း ၸိုဝ်ႈႁဝ်းၶိူဝ်းႁဝ်း ၵေႃႉလႂ်ပေႃးဢမ်ႇမေႃၵႂၢမ်းတႆး ပေႃးဢမ်ႇမေႃလိၵ်ႈတႆး ၵေႃႉလႂ်သမ်ႉပေႃးဢမ်ႇၶႂ်ႈႁူႉၸၵ်း လွင်ႈတႆးယဝ်ႉၼႆ တေႁဵတ်းႁိုဝ် ပူၵ်းပွင်ဝၢၼ်ႈမိူင်းလႄႈ ဢဝ်ဝၢၼ်ႈဢဝ်မိူင်းၶႃႈ ဢမ်ႇၸၢင်ႈဢေႃႈၶႃႈ။ ပေႃးမၼ်းဢမ်ႇၸၢင်ႈဢေႃႈၼႆၵေႃႈ မိူၼ်ၼင်ႇႁဝ်းၶႃႈလႆႈထွမ်ႇၶၢဝ်ႇငၢဝ်း ဢၼ်ပိူၼ်ႈတၢင်ႇလူင်း ၵူႈၸိူဝ်ႉၵူႈလွင်ႈၼႆႉၼေႃႈ။ မိူင်းပိူၼ်ႈတီႈဢၼ်ယဵၼ်းၵႂႃႇ ဢၼ်ပဵၼ်ၵႂႃႇၸိူင်ႉၼႆ ပဵၼ်မိူင်းလႂ်လၢႆလၢႆၼႆ ပီႈၼွင်ႉႁဝ်းတေႁဵၼ်းႁူႉတင်းၼမ်တင်းလၢႆ ၵူႈၵေႃႉၶႃႈၼေႃႈ။ ၸိူဝ်းဢၼ်လဵၼ်ႈၽိတ်းလဵၼ်ႈလၢႆး ၸိူဝ်းဢၼ်မေႃထွမ်ႇၶၢဝ်ႇ ၵၢၼ်ဝၢၼ်ႈၵၢၼ်မိူင်း ဢၼ်ၸိူဝ်းဢၼ်ၶိူဝ်းၸိူဝ်းၼႆႉ မိူင်းတီႈဢၼ်ယဵၼ်းၵႂႃႇ ဢၼ်ပဵၼ်ၵႂႃႇၸိူဝ်းၼၼ်ႉ ယွၼ်ႉၼႆလႄႈ ဝၼ်းမိူဝ်ႈၼႆႉ တိုၵ်ႉမီး တိုဝ်ႉတၢင်းလႄႈ ငဝ်းလၢႆးတေ ၽွမ်ႉၵၼ်သေလႄႈ တေလီၵေႃႈ ၸၢင်ႈပဵၼ်လႆႈ။ ယင်းမီးတိုဝ်ႉတၢင်းငဝ်းလၢႆး ဢမ်ႇၽွမ်ႉၵၼ်သေလႄႈ တေၸူမ်ႁၢႆၵႂႃႇၵေႃႈ ၸၢင်ႈပဵၼ်လႆႈ။ သင်မိူၼ်ၼင်ႇ ယႃႇၸူႇယွႆႈၵၢၼ်ၶမ်းမႃးတႅၵ်ႈၼိူင်းၵေႃႈ ဝၼ်းမိူဝ်ႈၼႆႉ မၼ်းၶႂ်ႈၵိူင်းၵႂႃႇ တၢင်းဢၼ်ဝႃႈတေၸူမ်ႁၢႆၼၼ်ႉ ၼမ်ဝႆႉၶႃႈၼေႃႈ။ တၢင်းဢၼ်ဝႃႈတေလီမႃးၼၼ်ႉၼႆႉ မၼ်းယွမ်းဝႆႉၶႃႈ မိူဝ်ႈလဵဝ်။ ပေႃးၶႃႈတူၺ်းၸိူင်ႉၼႆၼႆႉ သင်ဝႃႈႁဝ်းၶႃႈပွင်ႇၸႂ်သေလႄႈ ၵိုင်ႉၵၢင်ႉ ႁူႉပၢင်ႇ ႁူႉပွင်ႇ ၸႅင်ႈလႅင်းၸႂ်သေလႄႈ ႁၼ်ဝႃႈတီႈပၢင်ႇတီႈလႅင်း ဢၼ်ၼႆႉပေႃးႁဵတ်းၵႂႃႇတၢင်းၼႆႉ မၼ်းတေၵၼ်ႉၵႂႃႇၼႆႉ ပေႃးႁဵတ်းမႃးၵၼ်ႉ ႁဵတ်းမႃးတၢင်းၼႆႉ မၼ်းတေလီတွၼ်ႈတႃႇ ဝၢၼ်ႈမိူင်းၸိူဝ်ႉၶိူဝ်းၼႆႉ ပေႃးႁူႉၸၵ်းတိုဝ်ႉတၢင်းၸိူဝ်းၼႆႉ တေပဵၼ်ဢဵၼ်ႁႅင်းဢၼ်လီ ၶိုၼ်ႈယႂ်ႇမႂ်ႇသုင်တႃႇၶၢဝ်းတၢင်းၼႃႈၶႃႈၼေႃႈ။ ပိူၼ်ႈဝႃႈ ဢမ်ႇမီးၸႃႉၼႆ လွင်ႈလီဢမ်ႇပေႃႇမႃးၶႃႈ။ ပေႃးႁႃႉ ဢမ်ႇမီးၵူၼ်းသႄႉၼႄးၼႆ လွင်ႈၶတ်းၸႂ်ဢမ်ႇမီးၶႃႈ။ ပေႃးဢမ်ႇမီးလွင်ႈဢၼ်ပိူၼ်ႈထႃႉပိူၼ်ႈၼႄးၼႆ လွင်ႈၶတ်းၸႂ်တႃႇတေႁဵတ်းတေသၢင်ႈ လုမ်းလႃးပူၵ်းပွင် ၼႂ်းသုၼ်ႇတူဝ်ၸဝ်ႈၵဝ်ႇၵေႃႈ မၼ်းၶႂ်ႈႁဵတ်းၶႃႈ ဢမ်ႇမီးၽႂ်။ ပေႃးယၢမ်းဝႃႈ ၶႂ်ႈၵိၼ်ၼႆ ဢူႈမႄႈတိုၵ်ႉလဵင်ႉလႆႈယူႇ၊ ပေႃးယၢမ်းဝႃႈ ၶႂ်ႈလႆႈလူတ်ႉ ၶႂ်ႈလႆႈၵႃး ဢူႈမႄႈသိုဝ်ႉပၼ်လႆႈယူႇ၊ ဢမ်ႇမီးလုၵ်ႈလၢင်းၵေႃႉလႂ် ၶႂ်ႈႁဵတ်းၵၢၼ်ဢဝ်ၶႃႈ။ ဢမ်ႇလီၸိူင်ႉၼႆ။ ယွၼ်ႉၼႆလႄႈ ၵူႈၸိူဝ်ႉၵူႈလွင်ႈ ဢၼ်ဝႃႈၼၼ်ႉၼႆႉ ၵူၼ်းသႄႉၵူၼ်းၼႄး ၵူၼ်းပွင်ႉၵူၼ်းလႃႇ ၵူၼ်းဝႃႈၼၼ်ႉၼႆႉ ပဵၼ်ႁႅင်းဢီးလူင် တွၼ်ႈတႃႇတေၶိုၼ်ႈယႂ်ႇတၢင်းၼႃႈၶႃႈ။ ပိူၼ်ႈဝႃႈ တႆးသူၼႆႉ ဢမ်ႇၶိုၼ်ႈယႂ်ႇ၊ တႆးသူၼႆႉ ဢမ်ႇၽွမ်ႉၵၼ်၊ တႆးသူၼႆႉ ဢမ်ႇႁၵ်ႉၵၼ်ၼႆ ပဵၼ်ႁႅင်းလီတွၼ်ႈတႃႇ တႆးႁဝ်းၶႃႈ တေၽွမ်ႉၵၼ်တၢင်းၼႃႈၶႃႈ။ ပိူၼ်ႈဝႃႈ တႆးသူၼႆႉ တိုၵ်းၵၼ်ယိုဝ်းၵၼ် လူင်ၼႆႉ ပဵၼ်ၼၼ်ပဵၼ်ၼႆ ပဵၼ်တိုဝ်ႉတၢင်းလီတွၼ်ႈတႃႇ ဝၼ်းတၢင်းၼႃႈ တႆးႁဝ်းၶႃႈ တေဢမ်ႇတိုၵ်းၵၼ် ဢမ်ႇယိုဝ်းၵၼ်ၼၼ်ႉၶႃႈၼႃႇ။ ဢၼ်ႁဝ်းၶႃႈ တိုၵ်းၵၼ်ယိုဝ်းၵၼ်မႃး မီးလွင်ႈယုပ်ႈယွမ်းမႃးၼႆႉ ၶၢဝ်းမၼ်းႁိုင်ၼႃႇ။ ပေႃးမၼ်းႁိုင်မႃးၼႆၵေႃႈ ဢၼ်တေမေႃဢိမ်ႇ မေႃပိူဝ်ႇ မေႃၸၢၼ်ႈသေလႄႈ မေႃၶိုၼ်း ဝူၼ်ႉႁၼ်ဢၼ်လီသေ မႃးပူၵ်းပွင်ၶိုၼ်း ၸိုၼ်ႈၶႅၼ်းလီမႃးၵေႃႈ ၸၢင်ႈပဵၼ်လႆႈၶႃႈ။ ယွၼ်ႉပိူဝ်ႈၼႆလႄႈ မၼ်းတိုၼ်းမီးသွင်သဵၼ်ႈတၢင်းၶႃႈၼေႃႈ။ ပေႃးဢမ်ႇလီမႃးၵေႃႈ ၸႃႉၵႂႃႇ၊ ပေႃးမၼ်းၸႃႉၼၼ်ႉၼႃႇၵေႃႈ ဢၼ်လီၼၼ်ႉ ၸၢင်ႈမႃးၶိုၼ်းၵေႃႈ ၸၢင်ႈပဵၼ်လႆႈၶႃႈၼေႃႈ။ ပိူၼ်ႈဝႃႈ ဢမ်ႇၸႃႉ ဢမ်ႇမီးလီဢမ်ႇပေႃႇၼၼ်ႉၶႃႈၼႃႇ။ ပေႃးဢမ်ႇတုၵ်ႉၶၵေႃႈ လွင်ႈၵျေႃႇဢမ်ႇပေႃႇမႃးၶႃႈၼေႃႈ။ ၵူၼ်းႁဝ်းၶႃႈၼႆႉ မၢင်ၵေႃႉမၢင်ၵူၼ်းၼႆႉ မိူဝ်ႈမၼ်းဢမ်ႇတုၵ်ႉၶပဵၼ်ၸႂ် ဢၼ်လႂ်ၵေႃႈ ဢမ်ႇတဵမ်ထူၼ်ႈ လႆႈႁႃၵူႈႁႃယိမ်ႁႃယွၼ်း ထိုင်တီႈဢႃႇယုယႂ်ႇမႃးၵႄႇမႃး ပဵၼ်သထေး ပဵၼ်ၵူၼ်းမၢင်ၵူၼ်းမီး ဝႃႈလႆႈပွင်ပဵၼ် ၵတ်းယဵၼ်သိူဝ်းသႃႇ။ ဢၼ်ၼႆႉ မိူဝ်ႈမၼ်းၼုမ်ႇလႆႈတုၵ်ႉၶၶႃႈ။ ၸႂ်ႈၶႃႈ။ ၵၢၼ်ဝၢၼ်ႈၵၢၼ်မိူင်းၶႃႈၵေႃႈ မၼ်းတုၵ်ႉၶမႃးႁိုင်ၼႃႇယဝ်ႉ၊ ယၢပ်ႇၽိုတ်ႇမႃးႁိုင်ၼႃႇယဝ်ႉ။ တႆးႁဝ်းၶႃႈၵေႃႈ ပၢႆႈၽၢတ်ႇယၢၼ်ႁိူၼ်းယေးဝၢၼ်ႈမိူင်းၼႆႉ ႁိုင်ၼႃႇယဝ်ႉ။ ဝၼ်းမိူဝ်ႈၼႆႉ မိူင်းတႆးၼႆႉၵေႃႈ သမ်ႉပေႃးၶႂ်ႈၵိုတ်းၸိုဝ်ႈဝႃႈ ၸိုဝ်ႈမိူင်းတႆးယဝ်ႉၶႃႈၼႃႇ။ ဢၼ်တီႈယူႇမိူင်းတႆးၼၼ်ႉ သမ်ႉပေႃးဢမ်ႇၶႂ်ႈမီးတႆးယူႇယဝ်ႉၶႃႈလူး မၢင်တီႈမၢင်တၢင်း။ ဢၼ်ၼႆႉပဵၼ်လွင်ႈၸႅင်ႈလႅင်း ၼႂ်းသၢႆတႃၵူၼ်းၵူႈၵေႃႉ။ ဢၼ်ဢဝ်တူဝ်ထူပ်းတႃႁၼ် ၼႂ်းဝၢၼ်ႈၼႂ်းမိူင်းၵေႃႈ တေမီးတင်းၼမ်လႄႈ ဢၼ်ဢမ်ႇပႆႇတူဝ်ထူပ်းတႃႁၼ်လႄႈ ဢၼ်ယူႇၼွၵ်ႈဝၢၼ်ႈၼွၵ်ႈမိူင်း ဢၼ်ဢမ်ႇမိူဝ်းႁွတ်ႈမိူဝ်းထိုင်သေပွၵ်ႈၵေႃႈ တေမီးယူႇၽွင်ႈၶႃႈၼေႃႈ။ လွင်ႈတၢင်းၸိူဝ်းၼႆႉ ယွၼ်ႉၼႆလႄႈ တူၺ်းၶႃႈလႄႈ ဝၢၼ်ႈႁဝ်းမိူင်းႁဝ်း ဢၼ်ယူႇၸွမ်းၵူၼ်းထဝ်ႈၵေႃႈ ပဵၼ်လုၵ်ႈဢွၼ်ႇ 2-3 ၶူပ်ႇဝႆႉၼႃႇ။ လုၵ်ႈဢွၼ်ႇလဵင်ႉတီႈဢၼ်ပိူၼ်ႈၵိူတ်ႇမိူင်းထႆးသေ ပိူၼ်ႈပေႃႇပိူၼ်ႈၼၢႆးလဵင်ႉၼင်ႇႁိူၼ်းၼင်ႇယေး ၸိူဝ်းၶႃႈၼႃႇ။ မၢင်ၵေႃႉမၢင်ၵူၼ်းၵေႃႈ ၵိူတ်ႇမိူင်းတႆး ပၼ်ပူႇပၼ်ၼၢႆးသေလႄႈ ပၢႆႈၶဝ်ႈမိူင်းထႆး မႆႈၵၢၼ်မိူင်းထႆး ၵၢႆၵၢၼ်မိူင်းၶႄႇ။ တႆးႁဝ်းၶႃႈၼႆႉ လႄႇၸေႃႇဢွၼ်ၸၼ်ႇမိူင်းၶႃႈ ဝၼ်းမိူဝ်ႈၼႆႉ။ ၵူၼ်းၸိူဝ်းဢၼ်လႄႇၸေႃႇဢွၼ်ၸၼ်ႇမိူင်းၼႆႉၶႃႈ မီးတၢင်းႁူႉၼမ် မီးတၢင်းႁၼ်ၼမ် မီးလွင်ႈတူဝ်ထူပ်းၼမ်။ ပေႃးမီးတၢင်းႁူႉၼမ် မီးလွင်ႈတူဝ်ထူပ်းၼမ်မႃးၼႆ ၵႃႈၶၼ်ဝၢၼ်ႈမိူင်းလႄႈ ၸိူဝ်ႉၶိူဝ်းၼႆႉ မၼ်းတေပွင်ႇၸႂ်မႃးၶႃႈ။ ပေႃးၶႃႈဢမ်ႇၵႂႃႇယူႇမိူင်းပိူၼ်ႈသေလႄႈ ဢဝ်တၢင်းၵျေႃႇသႂ်ႇဢူၵ်းသႂ်ႇၸႂ်သေလႄႈ ၵျေႃႇလူၼ်ႉပူၼ်ႉပႅၼ်သေလႄႈ ဢဝ်လိုမ်းၸိူဝ်ႉလိုမ်းၶိူဝ်း လိုမ်းဝၢၼ်ႈလိုမ်းမိူင်း ပေႃးႁဝ်းၶႃႈဢမ်ႇၸႂ်ႈၵူၼ်းၸိူဝ်းၼၼ်ႉတႄႉ တိုၼ်းတေပွင်ႇၸႂ်မႃးၶႃႈၼေႃႈ။ ၶဝ်ႈမႃးယူႇမိူင်းပိူၼ်ႈၼႆႉ ႁဵတ်းသင်လၢႆလၢႆၶႃႈ၊ ႁဵတ်းဝတ်းႁဵတ်းဝႂ်ၶႃႈ၊ ႁဵတ်းဝတ်းသပွတ်ႉ ဢမ်ႇၵႃးလႆႈတႄႉ ႁဵတ်းဝတ်းႁဵတ်းၵၢၼ်ထႅင်ႈဢႃႈ။ မီးဝတ်းႁဵတ်းၵၢၼ်ၼႆၵေႃႈ 2-3 ပီ 2 ပီၵေႃႈ လႆႈတေႃႇဢၼ်ၼႆႉၼႃႈတီႈၶႃႈၼေႃႈ၊ လႆႈပိၼ်ႇၵႂႃႇပိၼ်ႇမႃး ႁဵတ်းဝတ်းႁူင်းဝၢၼ်ႈၼႆႉ ႁဵတ်းဝတ်း ပေႃးတၢင်းထႆးဝႃႈ ပရၵၼ်ႇသင်ၶူမ်းၵၼ်ၼေႃႈ၊ ပေႃးပဵၼ်တၢင်းတႆးဝႃႈ ႁဵတ်းၼႃးဝႂ်ႁူင်းယႃ မီးၵႃႈၸႂ်ႉၸၢႆႇသင် ပေႃးပဵၼ်မႃး ဢၼ်ယႂ်ႇလူင်ၵႄႈၵႄႈၼႆၼၼ်ႉၼေႃႈ။ တေပဵၼ်ၸိူင်ႉၼႆ ၸိူင်ႉၼႆ မၢင်တီႈမၢင်တၢင်းၼႆႉ မၢင်ၵေႃႉၼႆႉ ဢမ်ႇၶႂ်ႈႁဵတ်းၶႃႈ၊ ဢမ်ႇႁဵတ်းဢမ်ႇလႆႈၼႆၵေႃႈ မီးၶႃႈၼႃႇၼေႃႈ။ ပေႃးႁဵတ်းၵေႃႈ တေလႆႈၸၢႆႇ လိူၼ်ၵႃႈၼၼ်ႉၵႃႈၼႆႉၼႆၵေႃႈ တေလႆႈၸၢႆႇၶႃႈၼေႃႈ။ လိူၼ် 500 ၼႆ တေလႆႈၸၢႆႇၵူႈလိူၼ်ၶႃႈၼေႃႈ။ ဝတ်းဝႂ်ႁူင်းယႃၼၼ်ႉ မၼ်းပဵၼ်ၸိူင်ႉၼႆ။ ယွၼ်ႉၼႆလႄႈ ပေႃးၶႃႈႁူႉတူဝ်ၸိူင်ႉၼႆ သင်ႁဝ်းၶႃႈမီးဝၢၼ်ႈမီးမိူင်းလူး ဝတ်းႁူင်းယႃ ဝႂ်ႁူင်းယႃ ဢၼ်ဝႃႈၼၼ်ႉၵေႃႈ ႁဵတ်းၵေႃႈ မၼ်းပဵၼ်တႃႇပူၵ်းပွင်ၶိုၼ်းႁူင်းယႃ ဝၢၼ်ႈႁဝ်းမိူင်းႁဝ်းၶိုၼ်း ၸႂ်ႈၶႃႈ။ ၵမ်းၼႆႉ ႁဝ်းႁဵတ်းမိူင်းထႆးၼႆႉ ႁဵတ်းဝတ်းႁဵတ်းဝႂ်ႁူင်းယႃၼၼ်ႉၵေႃႈ ပဵၼ်တႃႇပူၵ်းပွင်မိူင်းထႆးၶိုၼ်း ၼၼ်ႉၶႃႈၼႃႇ။ မိူၼ်ၼင်ႇႁဝ်းၶႃႈၶိုၼ်းၸွႆႈမိူင်းပိူၼ်ႈၶိုၼ်းၼႃႇ သိုဝ်ႇၶၢဝ်ႇၼႂ်းမိူင်းထႆးၵေႃႈ ႁဝ်းၶႃႈယၢမ်ႈယိၼ်းၵၼ်တင်းၼမ်တင်းလၢႆၵၼ်ၼေႃႈ။ ၵူၼ်းၵူႈဝၢၼ်ႈၵူႈမိူင်း ဢၼ်မႃးႁဵတ်းၵၢၼ်ယူႇၼႂ်းမိူင်းထႆးၼႆႉ ပဵၼ်ဢဵၼ်ပဵၼ်ႁႅင်းလူင်တွၼ်ႈတႃႇ ဝၢၼ်ႈပိူၼ်ႈမိူင်းပိူၼ်ႈၶႃႈ။ ဢၼ်ၵူၼ်းထႆးၶဝ် မၢင်လွင်ႈမၢင်လၢႆး ၶဝ်ဢမ်ႇၶႂ်ႈႁဵတ်း၊ ၵူၼ်းဢၼ်လုၵ်ႉတၢင်ႇဝၢၼ်ႈတၢင်ႇမိူင်းမႃးၼႆႉလႄႈ မႃးႁဵတ်းလႆႈ၊ ဢမ်ႇဝႃႈတၢၵ်ႇလႅတ်ႇ ဢမ်ႇဝႃႈတၢၵ်ႇၾူၼ် ဢမ်ႇဝႃႈပဵၼ်ပေႃႈဝၢၼ်ႈမႄႈဝၢၼ်ႈ ဢမ်ႇဝႃႈ ၵၢၼ်ၵူႈသမ်ႇသႅၼ်းပိူင် ၼႂ်းမိူင်းပိူၼ်ႈၼႆႉ မၼ်းပဵၼ်ဢဵၼ်ႁႅင်းဢီးပၼ် လွင်ႈၶိုၼ်ႈယႂ်ႇတွၼ်ႈတႃႇမိူင်းပိူၼ်ႈၶႃႈ လဵဝ်ၵၼ်ၼေႃႈ။ မိူင်းပိူၼ်ႈၼႆႉ ႁဝ်းမႃးသၢင်ႈမၼ်း တိုၵ်ႉႁိုဝ်လၢႆ ပေႃးပဵၼ်တိုၵ်းယႂ်ႇတိုၵ်းလူင်ၸိူဝ်းၼၼ်ႉ ပဵၼ်တၢင်ႇလၢဝ်းၵမ်ႈၼမ်ၶႃႈၼေႃႈ။ သၢင်ႈၵူႈလွင်ႈလွင်ႈ ဢမ်ႇဝႃႈသၢင်ႈၵႃႈၸူၵ်ႈ သၢင်ႈဢီႈသင်ယဝ်ႉၶႃႈ၊ သၢင်ႈၽိုၼ်း သၢင်ႈၾႆး သၢင်ႈၵၢပ်ႇပိူင် သၢင်ႈပုၼ်ႇ သၢင်ႈသၢႆး ၸိူဝ်းၼႆႉ ပဵၼ်ႁႅင်းၵၢၼ်ၵူႈဝၢၼ်ႈၵူႈမိူင်း မႃးပူၵ်းပွင်ပၼ် ဢၼ်ပဵၼ်တိုၵ်းလင်ယႂ်ႇလင်လူင်သုင်သုင် ၸိူဝ်းၼၼ်ႉ လူဝ်ႇတႃးသီ လူဝ်ႇၸဵတ်ႉၵႃႈၸူၵ်ႈ ယၢင်ႇမၼ်းၼေႃႈ၊ လူဝ်ႇၸဵတ်ႉၼႃႈၽႃမၢၼ်ႇၶဝ် ၸိူဝ်းၼႆႉ တူၺ်းၶႃႈလႄႈ ပီႈၼွင်ႉတႆးႁဝ်း ဢၼ်လူင်းၸိုၵ်း 20 30 ၸၼ်ႉ ၸိူဝ်းၼၼ်ႉ ပဵၼ်ၵူၼ်းၸိူဝ်ႉၶိူဝ်းႁဝ်း ဝၢၼ်ႈမိူင်းႁဝ်း ၵမ်ႈပႃႈၼမ်ၶႃႈ။ ၵမ်းၼႆႉ ၵူၼ်းဢၼ်လုၵ်ႉဝၢၼ်ႈႁဝ်းမိူင်းႁဝ်းမႃး ၸိူဝ်းၼၼ်ႉၼႆႉ လိူဝ်သေမႃးႁဵတ်းလုၵ်ႈလဵင်ႉပိူၼ်ႈၼႆႉ တေႁဵတ်းႁိုဝ်ၶႃႈလႃႇ။ တေဝႃႈမႃးႁဵတ်းပဵၼ်ၽူႈလပ်းမဝ်ၵေႃႇသၢင်ႈပိူၼ်ႈၼႆၵေႃႈ ၵႃႈၵႃႈမီး ၵႆၵႆမီးၶႃႈ ဢၼ်ပဵၼ်ၽူႈလပ်းမဝ်။ ၽူႈလပ်းမဝ်ၼၼ်ႉၵေႃႈ ၶိုၼ်းၵႂႃႇမဝ်တေႃႇ ပီႈၼွင်ႉၵူၼ်းထႆးၶႃႈၼေႃႈ။ ၵူၼ်းထႆးၵေႃႈ ႁႃမႃးၵၼ် ၵႂႃႇတင်ႈၽူႈလီသလူင်ယႂ်ႇယႂ်ႇ ၽႂ်ၶႂ်ႈႁဵတ်းၵၢၼ်မဝ်ၼႆၼႆၵေႃႈ မႃးၵႂႃႇမဝ်ၸၢၵ်ႈ ၵႂႃႇမဝ်မႃးတီႈၵူၼ်းထႆးၶိုၼ်းၵူၺ်းၶႃႈၼႃႇ။ မၼ်းပဵၼ်ၸိူင်ႉၼႆ ပေႃးၶႃႈတူၺ်း ဝၢၼ်ႈပိူၼ်ႈမိူင်းပိူၼ်ႈၼႆႉၼႆ မိူၼ်ၼင်ႇႁဝ်းၶႃႈမီးႁူပၢင်ႇတႃလႅင်းၶႃႈၼေႃႈ။ ႁဝ်းယူႇၼႂ်းမိူင်းႁဝ်းၼၼ်ႉ မိူၼ်ၼင်ႇဝႃႈႁဝ်းမီးတႃသွင်ႁူၺ်ႇၶွင်တႅင်။ ပေႃးႁဝ်းလႆႈဢွၵ်ႇဝၢၼ်ႈဢွၵ်ႇမိူင်းၵႂႃႇၼႆႉ မိူၼ်ၼင်ႇႁဝ်းၶႃႈမီးတႃပဵၼ်သီႇႁူၺ်ႇပုၼ်ႉၼေႃႈ။ လႆႈႁၼ်ပဵၼ်လၢႆလၢႆလွင်ႈပုၼ်ႉ။ မိူၼ်ၼင်ႇႁဝ်းၶႃႈမီးႁူပဵၼ်သီႇၶွၼ်ပုၼ်ႉၼေႃႈ။ ႁဝ်းလႆႈယိၼ်းလၢႆၽႃႇသႃႇ ႁဝ်းလႆႈယိၼ်းလွင်ႈပိူၼ်ႈပူၵ်းပွင်ၵၼ်ၸိူင်ႉႁိုဝ်လၢႆလၢႆ ၸိူဝ်းၼႆႉ ႁဝ်းလႆႈယိၼ်း ႁူပၢင်ႇတႃလႅင်းမၼ်းၶႃႈၼေႃႈ။ ႁူႁဝ်းၶႃႈၵေႃႈ ပၢင်ႇမႃး သဝၢင်ႇမႃး။ ဢၼ်တီႈဢမ်ႇၸိုဝ်ႈဢမ်ႇၸႂ်ႈၼၼ်ႉၵေႃႈ လႆဢွၵ်ႇၵႂႃႇ၊ ဢၼ်တီႈဢၼ်ၶိုၵ်ႉၶႅမ်ႉၼၼ်ႉၵေႃႈ လႆၶဝ်ႈမႃးၼႂ်းႁူႁူႁဝ်း လႆႈယိၼ်းသဵင်ၶဝ်ႈႁူမႃးၶႃႈၼေႃႈ။ ဢၼ်တီႈပိူၼ်ႈပူၵ်းပွင်ၵၼ်ၶိုၼ်ႈယႂ်ႇၸိူင်ႉႁိုဝ်ၼႆၵေႃႈ ႁဝ်းလႆႈသၢႆတႃႁၼ်။ ပေႃးႁၼ်ၼၼ်ႉ ၼမ်ႉၸႂ်ၶႂ်ႈယိုင်ႈ ၼမ်ႉၸႂ်ၶႂ်ႈၸွႆႈထႅမ် မၼ်းပဵၼ်မႃး မၼ်းပေႃႇမႃးၼၼ်ႉၶႃႈၼႃႇၼေႃႈ။ မၼ်းပဵၼ်ၸိူင်ႉၼႆ။ ယွၼ်ႉၼႆလႄႈ ၶႂ်ႈၽၢၵ်ႇထိုင်ဝႃႈ ဢၼ်ႁဝ်းၶႃႈၽၢတ်ႇယၢၼ်ႁိူၼ်းယေးဝၢၼ်ႈမိူင်းၼႆႉ ယိင်ႈၶႅၼ်းမီးတၢင်းႁူႉ ယိင်ႈၶႅၼ်းမီးပၢႆးဝူၼ်ႉလီ ယိင်ႈၶႅၼ်းမီးတူဝ်ထူပ်းၼမ် ၶႂ်ႈဝႃႈၼႆၶႃႈၵႃႈ။ ယွၼ်ႉၼႆ တီႈဢၼ်ၶႃႈမႃးလၢတ်ႈၵႂႃႇၸိူဝ်းၼႆႉ ဢမ်ႇလႆႈမႃးသွၼ် ၽူႈလူင်ႉလႅၼ်ႇ ၽူႈၵတ်ႉၶႅၼ်ႇ ဢမ်ႇလႆႈမႃးသွၼ်ၵူၼ်းမီးတၢင်းႁူႉ ဢမ်ႇလႆႈမႃးသွၼ်ၵူၼ်းၵတ်ႉၵူၼ်းၵျႃႉၶဝ်ၶႃႈၼေႃႈ။ ဢၼ်ၶႃႈမႃးလၢတ်ႈၼႆႉ လၢတ်ႈၵႂႃႇၼႂ်းသဵၼ်ႈတၢင်းသၢႆၵၢင် ၵူၼ်းမီးတၢင်းႁူႉလူင် ယႂ်ႇလူင်ထၢၼ်ႇလႂ်ၵေႃႈ သင်ဝႃႈၶႂ်ႈထွမ်ႇၶႂ်ႈယိၼ်းၼႆၵေႃႈ ထွမ်ႇလႆႈၶႃႈၼေႃႈ။ ၵူၼ်းၸိူဝ်းဢၼ်ဢမ်ႇမီးတၢင်းႁူႉသေဢိတ်းၼၼ်ႉ သင်ဝႃႈဢမ်ႇၶႂ်ႈထွမ်ႇၼႆၵေႃႈ ပူၼ်ႉၵႂႃႇၵေႃႈလႆႈၶႃႈ။ ၵူၼ်းၸိူဝ်းဢၼ်ႁၼ်လီဝႃႈ မႅၼ်ႈၼႆႉ ၶိုၵ်ႉၶႅမ်ႉၼႆၵေႃႈ သိုပ်ႇသေတေႃႇၵေႃႈလႆႈၶႃႈ။ မၼ်းပဵၼ်သင်ၶႃႈၼေႃႈ။ ၶႃႈမႃးလၢတ်ႈၸိူင်ႉၼႆ ႁႂ်ႈမၼ်းပဵၼ် သတ်ႉထႃႇပႃႇရမီႇ တင်းသၢႆသူပ်း တင်းသၢႆၵႂၢမ်း တင်းသူဝ်ႇသျႄႇမီႇတီႇယႃႇ သေလႄႈ မႃးလၢတ်ႈၵႂႃႇ ၸိူင်ႉၼႆ တီႈဢၼ်ၶႃႈလၢတ်ႈလႆႈ ႁူႉလႆႈ ႁၼ်မႃးၸိူင်ႉၼႆၶႃႈၼေႃႈ။ လႄႈဝႃႈ ႁဝ်းၶႃႈသမ်ႉ ၶႂ်ႈႁဵတ်းသင် ၶႂ်ႈပဵၼ်သင် ဝႃႈၼၼ်ၵေႃႈ ယူႇတီႈၼမ်ႉၸႂ်ႁဝ်းၶႃႈ တင်းသဵင်ႈၵူၺ်း။ တႃႇပူၵ်းပွင်ဝၢၼ်ႈမိူင်းၼႆႉ ၵႃႈပေႉၶႂ်ႈမီးၵူၼ်းၵတ်ႉၵူၼ်းၵျႃႉၶႃႈလႃႈ။ ၵေႃႉလဵဝ်ၼႆႉ ၵတ်ႉၵေႃႉလဵဝ်ၼႆႉ မၼ်းပူၵ်းပွင်ဝၢၼ်ႈမိူင်းလႆႈၶႃႈ။ လႅတ်းၵေႃႉလဵဝ်ၼႆႉၵေႃႈ ဢမ်ႇပူၵ်းပွင်ဝၢၼ်ႈမိူင်းလႆႈၶႃႈၼေႃႈ။ ၸဝ်ႈၼၼ်ႉၸဝ်ႈၼႆႉၼႆၵေႃႈ လူဝ်ႇမီးတပႄးၼႆၶႃႈ။ ၸဝ်ႈၶူးဝႃးဝုၼ်းၸုမ်ႉႁဝ်းၶႃႈ ထွတ်ႈမျၢတ်ႈ တီႈတႄႉဝႃႈၼႆၵေႃႈ လူဝ်ႇမီးတပႄး ၸွမ်းၵႂႃႇၸွမ်းသူင်ႇၸႂ်ႈၶႃႈ။ ၸဝ်ႈယွတ်ႈသိုၵ်း ပဵၼ်ၽူႈၼမ်းလူင် RCSS ၶွင်ႇသီႇဢဝ်ၶိုၼ်းၸိုင်ႈတႆးဢိူဝ်ႈၼႆၵေႃႈ လူဝ်ႇတပ်ႉပေႉ ဢမ်ႇၸႂ်ႈၶႃႈ၊ လူဝ်ႇမီးတပ်ႉပေႉၶႃႈ။ တပ်ႉပေႉၼၼ်ႉ သမ်ႉလူဝ်ႇတပ်ႉပေႉၸိူင်ႉႁိုဝ်ၶႃႈ၊ လူဝ်ႇတပ်ႉပေႉဢၼ်ၸွမ်းမႃးၽၢႆႇလင်ၼၼ်ႉ ႁႂ်ႈပဵၼ်တပ်ႉပေႉလီၶႃႈ။ ၸဝ်ႈပၢင်ႇၾႃႉဢိူဝ်ႈ ပဵၼ်ၽူႈၼမ်း SSPP ဢိၼ်းၽူဝ်း ပႃႇတီႇမႂ်ႇသုင်ၸိုင်ႈတႆးဢိူဝ်ႈၼႆၵေႃႈ သမ်ႉလူဝ်ႇမီးလုၵ်ႈၼွင်ႉတပ်ႉပေႉ ဢၼ်တၢမ်းမႃးၽၢႆႇလင်ၼၼ်ႉ ႁႂ်ႈပဵၼ်လုၵ်ႈၼွင်ႉတပ်ႉပေႉဢၼ်လီ ဢမ်ႇၸႂ်ႈၶႃႈ။ ၵူၼ်းၵတ်ႉၵူၼ်းၵျႃႉၼႆႉ မၼ်းၵေႃႈလူဝ်ႇလုၵ်ႈၼွင်ႉတပ်ႉပေႉ ဢမ်ႇၸႂ်ႈၶႃႈ။ ၵူၼ်းၵျႃႉၵူၼ်းၶႅၼ်ႇၼႆႉ မၼ်းၵျႃႉၵူၺ်းမၼ်း ပေႃးဢမ်ႇမီးၽႂ်ယုၵ်ႉယွင်ႈမၼ်း မၼ်းဢမ်ႇၸႂ်ႈၵူၼ်းၵျႃႉလႆႈၶႃႈ၊ ဢမ်ႇၸႂ်ႈၵူၼ်းၶႅၼ်ႇလႆႈၶႃႈ။ ယွၼ်ႉၼႆလႄႈ ဢၼ်ဝႃႈၵဝ်ၵျႃႉမႂ်းၶႅၼ်ႇဝႃႈၼၼ်ႉၼႆႉ ပေႃးဢမ်ႇမီးၵူၼ်းပၼ်ႁႅင်းၼႆ ဢမ်ႇၸႂ်ႈၵူၼ်းၵျႃႉလႆႈၶႃႈ။ ၽူႈႁွင်ႉၵႂၢမ်းလူင်ၵေႃႈၼၼ်ႉၶႃႈ ၵႃႈပေႉၶႂ်ႈႁွင်ႉလီထွမ်ႇၶႃႈလႃႈ၊ ပေႃးဢမ်ႇမီးၵူၼ်းၵႂႃႇပၼ်ႁႅင်း ပေႃးဢမ်ႇမီးၵူၼ်းထွမ်ႇ ပေႃးဢမ်ႇမီးၵူၼ်းၵူတ်းလၢႆႉၵူတ်းသျႄးပၼ်မၼ်း ပိူၼ်ႈၵေႃႈဢမ်ႇဝႃႈမၼ်းပဵၼ်ၵူၼ်းႁွင်ႉၵႂၢမ်းဢၼ်ၸိုဝ်ႈသဵင်ယႂ်ႇၶႃႈ။ ယွၼ်ႉၼႆ ဢၼ်ၸဝ်ႈၵဝ်ႇပဵၼ်ၸိုဝ်ႈသဵင်ယႂ်ႇ ဢၼ်ၸဝ်ႈၵဝ်ႇပဵၼ်ၸဝ်ႈပဵၼ်ၶုၼ်ၸိူဝ်းၼၼ်ႉၼႆႉ မၼ်းလုၵ်ႉတီႈႁႅင်းၵူၼ်းတင်းၼမ်ပၼ်ႁႅင်းမႃးလႄႈ ၸဝ်ႈၵဝ်ႇပဵၼ်ၶုၼ်။ ယႃႇလိုမ်းဝႃႈ ၵဝ်ၼႆႉ ပဵၼ်ၽူႈယိင်ႈယႂ်ႇမႃးၼႆႉ ပဵၼ်ၵူၼ်းတင်းၼမ်ပၼ်ႁႅင်းၵဝ်မႃးၼႆ ယႃႇလိုမ်းပႅတ်ႈၵူၼ်း လုၵ်ႈပေႃႈႁႆႈမႄႈၼႃးလႄႈ ၵူၼ်းၸိူဝ်းဢၼ်တုၵ်ႉၶယၢပ်ႇၽိုတ်ႇ ၵူၼ်းၵူႈၵေႃႉ ၵူႈၸၢဝ်းၶိူဝ်း ၸိူဝ်းပၼ်ႁႅင်းၸိူဝ်းၼၼ်ႉၶႃႈ။ ပေႃးဢမ်ႇလိုမ်းၸိူဝ်းၼၼ်ႉၼႆ ၵိုင်ႇတၢၼ်ႇပိူၼ်ႈႁွင်ႉဝႃႈပဵၼ်ၸဝ်ႈ၊ ၵိုင်ႇတၢၼ်ႇပိူၼ်ႈႁွင်ႉဝႃႈပဵၼ်ၶုၼ်၊ ၵိုင်ႇတၢၼ်ႇပိူၼ်ႈဝႃႈ ၵူၼ်းႁၵ်ႉဝၢၼ်ႈႁၵ်ႉမိူင်း ႁၵ်ႉၸိူဝ်ႉႁၵ်ႉၶိူဝ်းၶႃႈ။ ပေႃးပဵၼ်ၸိူင်ႉၼၼ် ပေႃးႁဵတ်းၸိူင်ႉၼၼ် ၶႂ်ႈဝႃႈၸိူင်ႉၼႆၶႃႈၼေႃႈ။ ဢေႃႈ ယွၼ်ႉၼႆလႄႈ ၽူႈႁွင်ႉၵႂၢမ်းၵေႃႈတွၼ်ႈၶႃႈ ယႃႇဝႃႈ ဢိူဝ်ႈ မၼ်းပဵၼ်ၽၼ်း ယႃႇပေဝႆႉၼႃႈလဵၵ်ႉၼႃႈယႂ်ႇၶႃႈ။ ၽူႈႁွင်ႉၵႂၢမ်းၵေႃႈတွၼ်ႈ ဢၼ်မႃးထွမ်ႇ ၶေႃႈသူပ်းသၢႆၵႂၢမ်းၸဝ်ႈၵဝ်ႇၼၼ်ႉ လူဝ်ႇလႆႈပဵၼ်ၵူၼ်းတင်းၼမ် လႆႈထွမ်ႇလႆႈယိၼ်းလႄႈ လႆႈၸႂ်သေလႄႈ ပၼ်ႁႅင်းမႃး ၸဝ်ႈၵဝ်ႇၸင်ႇပဵၼ်ၵူၼ်း ပဵၼ်ၽူႈႁွင်ႉၵႂၢမ်းၸိုဝ်ႈသဵင်ယႂ်ႇၵေႃႉၼိုင်ႈ။ ယႃႇပေမီးၼမ်ႉၸႂ်ထၢင်ႇလဵၵ်ႉ ၶိူဝ်းႁဝ်းၶိုၼ်း၊ ယႃႇပေမီးၼမ်ႉၸႂ် ၶႂ်ႈလူလၢႆၶိုၼ်း ၸိူဝ်ႉၶိူဝ်းႁဝ်းၶႃႈ ၸိူဝ်းယၢမ်ႈပၼ်ႁႅင်းမႃး ၸိူဝ်းၼၼ်ႉၼေႃႈ။ တူၺ်းၶႃႈလႄႈ တႆးႁဝ်းၶႃႈၼႆႉ ပိူင်တႅၵ်ႈမၼ်း ၽူႈႁွင်ႉၵႂၢမ်းၼႆႉ လိူဝ်သေတႆးၼႆႉ ၶႃႈဝႃႈတႄႉ ဢမ်ႇမီးၽႂ်ထွမ်ႇၶႃႈ ၵႂၢမ်းတႆးၼႆႉ။ မၢၼ်ႈၶဝ်ထွမ်ႇၵႂၢမ်းတႆးဢိူဝ်ႈၼႆ ၶႃႈဢမ်ႇယိၼ်းသေပွၵ်ႈ။ မၢၼ်ႈမႃးယူႇၼႂ်းမိူင်းတႆးၵႂႃႇဢႃႈ။ ၵမ်းၼႆႉ ၶႄႇမႃးယူႇၼႂ်းမိူင်းတႆးသေလႄႈ ၵႂၢမ်းတႆးၼႆႉ မၼ်းၶိုၵ်ႉၼႃႇ ၶႅမ်ႉၼႃႇ ၵႂၢမ်းႁွၼ်းၶႅမ်ႉ ၵႂၢမ်းပၢၼ်မႂ်ႇၶႅမ်ႉလႄႈ ၶႄႇၼႆႉမႃးထွမ်ႇၵႂၢမ်းတႆးႁဝ်းၼေႃႈ ၽူႈႁွင်ႉၵႂၢမ်းႁဝ်း တႄႉတႄႉဝႃႈၼႆ ၶႃႈဢမ်ႇယိၼ်း။ ၵမ်းၼႆႉ ဢၼ်ပဵၼ်တႆးႁဝ်းၼႆႉသမ်ႉ ၵႂႃႇယိၼ်းၵႂၢမ်းမၢၼ်ႈၶိုၵ်ႉၶႅမ်ႉၼႆၵေႃႈထွမ်ႇ၊ ၵႂႃႇယိၼ်းၵႂၢမ်းၶႄႇၶိုၵ်ႉၶႅမ်ႉၵေႃႈထွမ်ႇ၊ ၵႂႃႇယိၼ်းၵႂၢမ်းထႆးဢၼ်ၶိုၵ်ႉၶႅမ်ႉၵေႃႈထွမ်ႇၶႃႈ။ ၵႂၢမ်းတႆးၼႆႉ ဢမ်ႇပေႃးသူႈထွမ်ႇ။ လွင်ႈယုပ်ႈယွမ်းႁဝ်းၼႆႉ ယႃႇပေထၢမ်ပိူၼ်ႈၶႃႈ၊ ၶိုၼ်းထၢမ်တူၺ်း ၶိုၼ်းမၢၵ်ႇႁူဝ်ၸႂ်ၸဝ်ႈၵဝ်ႇၵူႈၵေႃႉၶႃႈလႃႈ။ ၽႂ်ႁဵတ်းပဵၼ်လႄႈႁဝ်း ပိူၼ်ႈႁဵတ်းပၼ်ၼႃႇ ႁဝ်းႁဵတ်းဢဝ်ၵူၺ်း။ ၵၢၼ်တီႈတေထတ်းသၢင် ၼႂ်းၵမ်ႇၽႃႇလူင်ၼႆႉ ယႃႇပေၵႂႃႇထတ်းသၢင်ဝႃႈ ၸုမ်းၼၼ်ႉဢမ်ႇလီ ၵူၼ်းၼၼ်ႉဢမ်ႇလီ ၵူၼ်းၼႆႉဢမ်ႇလီလႃႈ။ ႁဝ်းသမ်ႉလီမွၵ်ႈၵႃႈႁိုဝ် ၶိုၼ်းထတ်းသၢင်ဢဝ် မႄးဢဝ်ၽႂ်မၼ်းၶႃႈလႃႈ။ ဢၼ်တီႈပိူၼ်ႈဢမ်ႇလီၼၼ်ႉ မၼ်းပဵၼ်ၵူၼ်း ၵူၼ်းၼၼ်ႉ လွင်ႈဢၼ်ဢမ်ႇလီၼၼ်ႉ တေမႃးသင်ႇသွၼ်မၼ်းၵူၺ်း။ ဢၼ်ႁဝ်းဢမ်ႇလီၼႆႉ ပေႃးႁဝ်းဢမ်ႇသင်ႇသွၼ်ႁင်းၵူၺ်းႁဝ်းၼႆ ပေႃးဝႃႈ ၽၢႆႇတၢင်းၼွၵ်ႈမႃးသင်ႇသွၼ်ႁဝ်းတႄႉ ႁၢင်ႈႁၢႆႉ ၵူၼ်းႁဝ်းၼႆႉ ၸႂ်ႈၶႃႈ။ ၽၢႆႇတၢင်းၼွၵ်ႈမႃးသင်ႇသွၼ်ယဝ်ႉ ပိူင်တႅၵ်ႈႁဝ်းၵိၼ်ယႃႈၵူႈဝၼ်းလႄႈ ဝၼ်းၼိုင်ႈမႃး ႁဝ်းၵႂႃႇၺႃးပိူၼ်ႈ တူတ်ႇၼႆၶႃႈၼႃႇ၊ ၵႂႃႇၺႃးပိူၼ်ႈၺွပ်းၶႃႈလႄႈ ၵေႃႉၼၼ်ႉၸပ်းယႃႈၼႆ ပိူၼ်ႈဢဝ်ၵႂႃႇၶဝ်ႈၶွၵ်ႈၵမ်းလဵဝ်ၸႂ်ႈၶႃႈလႃႈ။ ဢၼ်ၼႆႉပဵၼ်ပိူၼ်ႈသင်ႇသွၼ်ၶႃႈၼၼ်ႉ။ ပေႃးၵဝ် ပိူၼ်ႈတူတ်ႇၵူၼ်းၵိၼ်ယႃႈ ပေႃးၵဝ်ဢမ်ႇၵိၼ်ယႃႈၼႆ တႃႇတေလႆႈၶဝ်ႈၶွၵ်ႈ ၸဝ်ႈၵဝ်ႇလွတ်ႈၽေးယဝ်ႉ။ မၼ်းပဵၼ်ၸိူင်ႉၼႆၶႃႈၼေႃႈ။ ဢၼ်ၼႆႉပိူၼ်ႈဝႃႈ ၸဝ်ႈၵဝ်ႇသင်ႇသွၼ်တူဝ်ၸဝ်ႈၵဝ်ႇၶႃႈၼႆ။ ပေႃးၶႂ်ႈပေႉၽူႈၶဵၼ် ဢၼ်တဵမ်ဝၢၼ်ႈတဵမ်မိူင်းၸိူဝ်းၼၼ်ႉ ႁဝ်းၶႃႈလူဝ်ႇလႆႈ လုၵ်ႉၽိုၼ်ႉတီႈဢၼ်ဢမ်ႇလီၼႂ်းသုၼ်ႇတူဝ် ၽူႈဢွၼ်ႁူဝ်ၶႃႈၵူႈၵေႃႉ လႄႈ လုၵ်ႈၼွင်ႉတပ်ႉပႄးတင်းသဵင်ႈ ႁႂ်ႈတိုၵ်းပႅတ်ႈၽူႈၶဵၼ်ၼႂ်းတူဝ် ၼႂ်းမူႇ ၼႂ်းၸုမ်း ၼႂ်းၸိူဝ်ႉၼႂ်းၶိူဝ်းၶႃႈၼၼ်ႉ ႁႂ်ႈဢွင်ႇပေႉၵွၼ်ႇ။ ၼႃႈၵၢၼ်တၢင်းငၢၼ်း ဢၼ်လႂ်တိုၵ်းဢွင်ႇပေႉၽူႈၶဵၼ်ဝႃႈၼၼ်ႉ ဝၼ်းမိူဝ်ႈၼၼ်ႉ ၸွင်ႇတေပဵၼ်လႆႈၶႃႈ။ ယွၼ်ႉၼၼ်လႄႈ တႃႇတေတိုၵ်းပႅတ်ႈ ဢွင်ႇပေႉပႅတ်ႈ ၽူႈၶဵၼ်ၼႂ်းသုၼ်ႇတူဝ်ၼၼ်ႉ ၼႂ်းတူဝ်ႁဝ်းၼၼ်ႉၼႆႉ ဢၼ်တီႈတေဢမ်ႇလီတွၼ်ႈတႃႇၸိူဝ်ႉၶိူဝ်းၶႃႈၼၼ်ႉ လူဝ်ႇထိမ်ႈပႅတ်ႈတိၵ်းတိၵ်းၶႃႈ။ ဢၼ်တီႈႁဝ်းဝႃႈ လိၵ်ႈတႆးၼႆႉ ဢမ်ႇၶိုၵ်ႉၶႅမ်ႉၼၼ်ႉၵေႃႈ လူဝ်ႇလႆႈၶတ်းၸႂ် ႁဵၼ်းပၼ်သွၼ်ပၼ်လုၵ်ႈလၢၼ်ႁဝ်းတိၵ်းတိၵ်းၶႃႈ။ လိၵ်ႈပိူၼ်ႈၵႂၢမ်းပိူၼ်ႈၼၼ်ႉ မၼ်းပဵၼ်တႃႇၵၢႆႇၶူဝ်ၶႃႈၼေႃႈ။ လိၵ်ႈႁဝ်းၵႂၢမ်းႁဝ်းၼႆႉ လီယုၵ်ႉတၢင်ႇႁူဝ်သေလႄႈ ၵေႃႈၵၢႆႇၶႃႈ။ ပိူၼ်ႈဝႃႈႁဝ်းပဵၼ်တႆး ပဵၼ်ၽူႈဢွၼ်ႁူဝ်တႆးၼႆ လိၵ်ႈတႆးႁဝ်းယင်းဢမ်ႇမေႃ ႁဝ်းပႆႇၵႂႃႇမေႃလိၵ်ႈပိူၼ်ႈၼႆ ပိူၼ်ႈၶႂ်ႈၶူဝ်ဝႆႉၶႃႈ။ ႁဝ်းပဵၼ်ၽူႈဢွၼ်ႁူဝ်တႆး ၵႂၢမ်းတႆးႁဝ်းဢမ်ႇမေႃလႄႈ ႁဝ်းသမ်ႉဝႃႈပဵၼ်ၽူႈဢွၼ်ႁူဝ်တႆးဢၼ်ၼႆႉၼႆ ၵႂႃႇလၢတ်ႈၼႄၶိူဝ်းၽႂ် ၵႂႃႇလၢတ်ႈၼႄၼႂ်းၵမ်ႇၽႃႇၼႆႉ ၽႂ်တေဢမ်ႇၶႂ်ႈၶူဝ်ၶႃႈ။ ပိူၼ်ႈဝႃႈပဵၼ်ၽူႈဢွၼ်ႁူဝ်ဢမ်ႇလီဢႃႈ။ ပေႃးပဵၼ်ၽူႈဢွၼ်ႁူဝ်လီ ၽူႈၼမ်းတႆးမၼ်းၼႆႉၵေႃႈ လူဝ်ႇႁူႉလိၵ်ႈတႆး လူဝ်ႇႁူႉၵႂၢမ်းတႆး တၢင်းမၼ်းၼႃႇ။ ႁဝ်းဢမ်ႇႁူႉလိၵ်ႈပိူၼ်ႈ ႁဝ်းဢမ်ႇႁူႉၵႂၢမ်းပိူၼ်ႈၼႆ ႁဝ်းတိုၵ်ႉပဵၼ်ၽူႈၼမ်းတႆး ယင်းပဵၼ်ဢၼ် ၸဵင်ႇလႅင်းလီၼႂ်းၵမ်ႇၽႃႇၼႆယူႇၶႃႈ။ ႁဝ်းဢမ်ႇမူၼ်ႈၼႃႇ ၽႃႇသႃႇဢင်းၵိတ်ႉၼႆႉ ႁဝ်းဢမ်ႇလႆႈႁဵၼ်းမႃး ဢမ်ႇလႆႈသွၼ်မႃးတဵမ်လဵၵ်ႉ ႁဝ်းၵေႃႈဢမ်ႇယူႇၼႂ်းမိူင်းဢင်းၵိတ်ႉ ႁဝ်းၵေႃႈဢမ်ႇၸႂ်ႈၶိူဝ်းဢင်းၵိတ်ႉ ႁဝ်းဢမ်ႇမေႃသေတႃႉၼႆၵေႃႈ ႁဝ်းႁႃၵူၼ်းဢၼ်မေႃ ပေႇၽႃႇသႃႇပၼ်ယင်းလႆႈၶႃႈၼႃႇ။ ဢၼ်ၼႆႉပဵၼ် လၢတ်ႈပိူင်တႅၵ်ႈဝႃႈ ဢမ်ႇႁူႉလိၵ်ႈပိူၼ်ႈၼႆႉ ပေႃးယင်းႁူႉလိၵ်ႈႁဝ်းၼႆႉ ယင်းပဵၼ်ဢၼ်လီယူႇ ၶႂ်ႈဝႃႈၼႆၶႃႈ။ ႁူႉလိၵ်ႈပိူၼ်ႈ ႁူႉၵႂၢမ်းပိူၼ်ႈသေလႄႈ ဢမ်ႇႁူႉလိၵ်ႈႁဝ်း ဢမ်ႇႁူႉၵႂၢမ်းမၼ်းၼႆႉလႄႈ ပဵၼ်တီႈပိူၼ်ႈၶႂ်ႈၶူဝ်တင်းမိူင်းဢဝ်ၶႃႈ။ မီးၶိူဝ်းလႂ် မီးမိူင်းလႂ် တီႈမၼ်းပဵၼ်ၸိူင်ႉၼႆၶႃႈၼေႃႈ။ ၵူၺ်းၵႃႈ တႆးႁဝ်းၶႃႈၼၼ်ႉ ၸွင်ႇဝႃႈပဵၼ်ၼႃႇ ပဵၼ်ၼႃႇၼႆၵေႃႈ ထတ်းသၢင်ဢဝ် မူၼ်ႉမႄးဢဝ် သိုဝ်ႈပႃႇသိုဝ်ႈမၼ်းၶႃႈ။ ဢေႃႈၶႃႈ မႃးလၢတ်ႈၼမ် သမ်လပ်းသိင်ႇၶႃႈၼေႃႈ။ ၵၢၼ်တီႈဢၼ်မႃးလၢတ်ႈမႃးၸႃၸိူင်ႉၼႆၵေႃႈ မၼ်းပေႃႇမႃးၼႂ်းဢူၵ်းႁူဝ်ၸႂ် ၵူႈမိူဝ်ႈၵူႈဝၼ်းၶႃႈၼေႃႈ။ ဢၼ်ၶႃႈတူၺ်းမႃး ဢၼ်ၶႃႈႁၼ်မႃးၼႆႉ မၼ်းပဵၼ်လွင်ႈယုပ်ႈယွမ်း လွင်ႈတူၵ်းတႅမ်ႇတႆးႁဝ်းၶႃႈၼႆႉ ၼႆႉ မၼ်းမီးၼမ်ႁႅင်းၼႃႇ။ လႄႈ ၵူၼ်းဢၼ်ဢမ်ႇသူၼ်ၸႂ်လွင်ႈၸိူဝ်ႉၶိူဝ်းၼႆႉၵေႃႈ မၼ်းၼမ်ႁႅင်းၼႃႇ။ လႄႈ ၶႃႈၵေႃႈ ၸင်ႇမႃးလၢႆႉသူတ်းၸိူင်ႉၼႆၶႃႈၼေႃႈ။ ဢၼ်ၶႃႈမႃးလၢတ်ႈၸိူင်ႉၼႆ ဢမ်ႇၶဵင်ႇတႃႉမူႇလႂ်ၸုမ်းၼိုင်ႈ ဢမ်ႇသႄႉၽၢႆႇႁွင်ႇ ဢမ်ႇသႄႉၽၢႆႇၸၢၼ်းၵၼ်ၼေႃႈ။ ဢၼ်ၶႃႈမႃးလၢတ်ႈၼႆႉ လၢတ်ႈၵႂႃႇပိူင်ၵၢင် ပေႃးမေႃထွမ်ႇမႃး မၼ်းပဵၼ်ပိူင်ၵၢင်ၼႆၵေႃႈ တေဝႃႈမၼ်းပဵၼ်ပိူင်ၵၢင်ၵၼ်ၼေႃႈ။ ပေႃးဢမ်ႇမေႃထွမ်ႇမႃးပဵၼ်ၵၢင်ၼႆ ပဵၼ်ၽၢႆႇတပ်ႉၽၢၵ်ႇၼႆၵေႃႈ ယူႇတီႈၵူၼ်းထွမ်ႇၵၼ်ၼေႃႈ။ ၵူၼ်းၵေႃႉဢၼ်တေပႆထွမ်ႇႁဝ်းၼႆႉ ပေႃးၵူၼ်းၸင်းႁဝ်းၼႆႉ ႁဝ်းလၢတ်ႈၵႂႃႇ ၵႂၢမ်းသိုဝ်ႈသိုဝ်ႈၵူၺ်း လၢတ်ႈၵႂႃႇၵႂၢမ်းယူဝ်းယူဝ်းၵူၺ်းၼႆ မၼ်းယင်းဝႃႈႁဝ်းလၢတ်ႈၶိတ်ႈမၼ်းၶႃႈ ဢမ်ႇၸႂ်ႈ။ မၼ်းပဵၼ်ၸိူင်ႉၼႆ ၵူၼ်းၵေႃႉၸိူဝ်းဢၼ်ႁၼ်လီႁဝ်းၼၼ်ႉ ႁဝ်းလၢတ်ႈၵႂႃႇသိုဝ်ႈသိုဝ်ႈယူဝ်းယူဝ်းၼႆ ၶေႃႈၵႂၢမ်းတီႈဝႃႈလၢတ်ႈၶိတ်ႈမၼ်း မၼ်းတိုၼ်းတေဢမ်ႇမီးၶႃႈၼေႃႈ။ မၼ်းတေဢဝ်ပဵၼ်တီႈပွင်ႇ မၼ်းဢဝ်တေပဵၼ်တီႈၵႂၢမ်းမၢႆ မၼ်းတေဢဝ်မႃးပဵၼ်ပိူင်တႅၵ်ႈ ၸိူင်ႉၼႆၶႃႈ။ ယွၼ်ႉပိူဝ်ႈၼႆလႄႈ ၵူၼ်းၼႂ်းၵမ်ႇၽႃႇလူင်ၼႆႉ ဢၼ်ၶႂ်ႈၵိၼ်ၵူႈဝၼ်းၵေႃႈ ဢမ်ႇမိူၼ်ၵၼ်ၶႃႈၼေႃႈ။ ဢၼ်ၶႂ်ႈႁဵတ်းၵၢၼ်ၼၼ်ႉၵေႃႈ ဢမ်ႇမိူၼ်ၵၼ်ၶႃႈၼေႃႈ။ ၵမ်ႈၽွင်ႈၼႆႉ ပေႃးၵၢၼ်ငၢၼ်းဢမ်ႇထုၵ်ႇမႅၼ်ႈၸႂ်ၸဝ်ႈၵဝ်ႇၼႆ ၸဝ်ႈၵဝ်ႇၵေႃႈဢမ်ႇႁဵတ်း ၸဝ်ႈၵဝ်ႇၵေႃႈပၢႆႈၶႃႈၼေႃႈ။ လွင်ႈဢၼ်တၢင်းၵိၼ်ၵေႃႈ ၼၼ်ႉၶႃႈၼေႃႈ။ ႁဝ်းဝၢင်းၶၼ်းၼႆႉ ပိူၼ်ႈႁဝ်းတိုၵ်ႉဝၢင်း မႅၼ်ႈယူႇ တိုၵ်ႉၶႅမ်ႉၼၼ်ႉၶႃႈ။ ယွၼ်ႉၼႆလႄႈ ဢၼ်ၶႂ်ႈထွမ်ႇၵေႃႈ ဢမ်ႇမိူၼ်ၵၼ်လႄႈ ဢၼ်ၶႂ်ႈႁၼ်ၵေႃႈ ဢမ်ႇမိူၼ်ၵၼ် ၶႂ်ႈယိၼ်းဢမ်ႇမိူၼ်ၵၼ်လႄႈ ႁဝ်းႁႃးမႃးပၼ်တၢင်းႁၼ်ထိုင်ၵၼ်။ ဢၼ်ၶႂ်ႈထွမ်ႇၵေႃႈ ထွမ်ႇသင်ၵေႃႈ ထွမ်ႇၵႂႃႇၶႃႈၼေႃႈ။ ဢၼ်ၸဝ်ႈၵဝ်ႇၶႂ်ႈထွမ်ႇၼၼ်ႉ ဢၼ်ၸဝ်ႈၵဝ်ႇၶႂ်ႈႁဵတ်းၼၼ်ႉၵေႃႈ ႁဵတ်းၵႂႃႇၶႃႈလႃႈ။ ပဵၼ် ဢမ်ႇဝႃႈဢၼ်လီဢၼ်ၸႃႉ မိူၼ်ၼင်ႇၵူၼ်းယူႇၼႂ်းၸိူင်းၶႃႈၼေႃႈ။ ၸဝ်ႈၵဝ်ႇတေယူႇၽၢႆႇၵူၼ်းလီ ၵူၼ်းႁၢႆႉၼႆ ယူႇတီႈၸဝ်ႈၵဝ်ႇၶႂ်ႈယူႇဝႆႉ။ ပေႃးဢမ်ႇမီးၽၢႆႇဢၼ်လီလႄႈ ၽၢႆႇဢၼ်ႁၢႆႉၼႆ ဢမ်ႇၸၢင်ႈႁဵတ်းပဵၼ်ၸိူင်းၶႃႈၼေႃႈ။ ၼႂ်းမိူင်းၶႃႈ တေႃႈၼၼ်ႉၶႃႈ ပေႃးဢမ်ႇမီးၽၢႆႇၼိုင်ႈလီလႄႈ ၽၢႆႇၼိုင်ႈႁၢႆႉၼႆၵေႃႈ တွၼ်ႈတႃႇတေဝႃႈ မႃးတိုၵ်းၵၼ် မႃးယိုဝ်းၵၼ် မႃးႁၢမ်ႈၵၼ်ၶိုၼ်းၵေႃႈ မၼ်းပဵၼ်ၵႂႃႇလႆႈ။ မၼ်းတေဝႃႈ ယူႇတီႈဝႃႈ ႁဝ်းတေယူႇၽၢႆႇလႂ်သေတူၺ်းၼႆၶႃႈၼေႃႈ။ ပေႃးယူႇၽၢႆႇပီႈၼွင်ႉၶူဝ်းၶဵဝ်တူၺ်းၵေႃႈ ၶူဝ်းလၢႆးၽိတ်းၶႃႈ။ ပေႃးယူႇၽၢႆႇၶူဝ်းလၢႆးတူၺ်းၵေႃႈ ပီႈၼွင်ႉၶူဝ်းၶဵဝ်ၽိတ်းၶႃႈ။ ဢၼ်ၼၼ်ႉ မၼ်းယူႇတီႈႁဝ်းၶႂ်ႈယူႇ တေယူႇၽၢႆႇလႂ်တေတူၺ်းၼႃႇ။ ပေႃးထၢင်ႇဝႃႈ မၼ်းၽိတ်းၽၢႆႇလႂ်ၽၢႆႇၼိုင်ႈၼႆ ၶဝ်ယိုဝ်းၵၼ်ၶႃႈလႃႇ။ ဢၼ်ၼႆႉပဵၼ်ပိူင်တႅၵ်ႈၵၼ်ၼေႃႈ။ ပေႃးဝႃႈမၼ်းလီၼင်ႇၵၼ်ၼႆ ဢမ်ႇတိုၵ်းၵၼ် ဢမ်ႇယိုဝ်းၵၼ် မေႃႁၵ်ႉၵၼ် မေႃပႅင်းၵၼ် မေႃၸွႆႈထႅမ်ၵၼ် ၵူၼ်းမိူင်းမီးဢီႈသင်လွင်ႈယၢပ်ႇၽိုတ်ႇ ၽွမ်ႉႁူမ်ႈၵၼ်ၵႅတ်ႇၶႄ ၽွမ်ႉႁူမ်ႈၵၼ်ၶႄတိုၵ်းလိုပ်ႈ ဢၼ်ၼၼ်ႉ ပိူၼ်ႈဝႃႈ ႁႂ်ႈၵူၼ်းမိူင်းဝႃႈပဵၼ်ၸႂ်ၽၢႆႇၼၼ်ႉၼေႃႈ ႁႂ်ႈၵူၼ်းမိူင်းဝႃႈၽၢႆႇၼႆႉလီ ၽၢႆႇၼႆႉၸႃႉ မၼ်းမီးယူႇၶႃႈ ပဵၼ်ၸိူင်ႉၼၼ်။ ၸဵမ်ၶူဝ်းၶဵဝ်ၶူဝ်းလၢႆး ၸဵမ်ၵူႈမူႇၵူႈၸုမ်းၼႂ်းမိူင်းတႆး ၵူႈၸၢဝ်းၶိူဝ်းၼၼ်ႉ မႃးၽွမ်ႉမၼ်းပဵၼ်ၸုမ်းလဵဝ်ၼႆ ၵူႈၶိူဝ်းၼႆႉ ဢမ်ႇၸၢင်ႈၼႄးဢဝ်ၶႃႈ တပ်ႉသိုၵ်း။ ပေႃးဝႃႈတိုၵ်ႉဝႃႈပဵၼ်ၶွင်ၵဝ်ၶွင်မႂ်း ၸုမ်းၵဝ်ၸုမ်းမႂ်းတႄႉ ယူႇတီႈၵူၼ်းမိူင်းတေၶႂ်ႈယူႇၽၢႆႇလႂ်သေလႄႈ သႄႉၼႄးၵူၺ်း ၽႂ်သႄႉၼႄးၽႂ်ၵေႃႈလႆႈဢႃႈ။ မိူၼ်ၼင်ႇ ၽူဝ်မေးၽိတ်းၵၼ် တႅၵ်ႇတေယၢႆႈၵၼ်ၼေႃႈ။ တႅၵ်ႇယၢႆႈၵၼ်ၼႆႉ ၵေႃႉဢၼ်ၵႂႃႇၺႃးၽၢႆႇၽူဝ်ၵေႃႈ ၼႄးမေးဢမ်ႇလီဢႃႈ၊ ပေႃးၵႂႃႇၺႃးမေးၵေႃႈ ဝႃႈၼႄးၽူဝ်ဢမ်ႇလီၶႃႈ၊ မၼ်းပဵၼ်ၼႆၶႃႈၼေႃႈ။ ႁဝ်းဢမ်ႇလီၶႂ်ႈယူႇၽၢႆႇမေးဝႃႈ မၼ်းၼႆႉလီ ၽူဝ်မၼ်းလီၼႃႇ ၼႆၵေႃႈလႆႈၶႃႈၼေႃႈ။ ႁဝ်းတေၶႂ်ႈယူႇၽၢႆႇၽူဝ်သေလႄႈ မေးမၼ်းၼႆႉဢမ်ႇလီၼႃႇ ၽူဝ်ၼႆႉလီ ၼႆၵေႃႈလႆႈၶႃႈၼေႃႈ။ ၶႃပႅတ်ႈၵၼ်ၵႂႃႇၼႃႇ တၢင်းၽိတ်းၶႃၼႆႉတႄႉ ဢဝ်မႃးတႅၵ်ႈၼိူင်းၵၼ်တႃႇသေ။ ဢၼ်လွင်ႈဝႃႈ ၸဝ်ႈၵဝ်ႇႁဵတ်းၽိတ်း ဢၼ်လီ ဢၼ်ၼႆႉၼၼ်ႉၼႆႉ မၼ်းႁတ်းလၢတ်ႈၼႄပိူၼ်ႈၶႃႈ။ မၼ်းပဵၼ်ၸိူင်ႉၼႆ မၼ်းဢဝ်တီႈဢၼ်မၼ်းလီလၢတ်ႈတႃႇသေ ယဝ်ႉၵေႃႈ ၵႂႃႇဢဝ်တၢင်းၽိတ်း ၵေႃႉဢၼ်ၽိတ်းမႃးလၢတ်ႈတႃႇသေ မၼ်းပဵၼ်ၸိူင်ႉၼႆလႄႈ ၸင်ႇၽၢတ်ႇၵၼ်ၵႂႃႇ။ တႃႇဝၢၼ်ႈတႃႇမိူင်းၼႆႉၵေႃႈ တွၼ်ႈၼၼ်ႉၼေႃႈ ပေႃးႁဝ်းၶႃႈဢဝ်ဢၼ်တၢင်းၽိတ်းမႃးတႅၵ်ႈၼိူင်းၵၼ်တႃႇသေၵေႃႈ တေပဵၼ်ဢၼ်ႁၢင်ႇၵၼ်ၵႂႃႇတႄႉတႄႉ။ ပေႃးႁဝ်းဢဝ်လွင်ႈဢၼ်လီၼၼ်ႉ ၶဝ်ႈမႃးႁႃၵၼ် လွင်ႈဢၼ်ၽိတ်းၼၼ်ႉ မူၼ်ႉမႄးသေလႄႈ ၵႄႈလိတ်ႈ တေၸၢင်ႈပဵၼ်ဢၼ်ၸမ်ၸႂ်ၵၼ်မႃးၶႃႈၼေႃႈ။ ယွၼ်ႉၼႆလႄႈ ဢၼ်တီႈတေၸမ်လႄႈ ဢၼ်တီႈတေၵႆၼႆႉ ယူႇတီႈႁဝ်းၶႃႈ ၶႂ်ႈႁဵတ်းလႄႈ ဢမ်ႇၶႂ်ႈႁဵတ်းၵၼ်ၵူၺ်းၼေႃႈ။ ၼႂ်းၵမ်ႇၽႃႇလူင် ၼႂ်းမိူင်းၵူၼ်းလူင်ၼႆႉ ပေႃးယင်းဝႃႈၶႂ်ႈႁဵတ်းၼႆ ပဵၼ်လႆႈၵူႈလွင်ႈၶႃႈဢႃႈ။ တီႈဢၼ်ဢမ်ႇၶႂ်ႈႁဵတ်းၼၼ်ႉတႄႉ ဢမ်ႇပဵၼ်လႆႈသေလွင်ႈၶႃႈ။ ပေႃးဢမ်ႇၶႂ်ႈႁဵတ်းၶႃႈၼႃႇ တီႈဢၼ်ဢမ်ႇၶႂ်ႈလႆႈၼၼ်ႉၵေႃႈ ပိူၼ်ႈၵေႃႈဢမ်ႇပၼ်မႃးၶႃႈၼေႃႈ ဝႃႈဢမ်ႇၶႂ်ႈလႆႈ။ ဢဝ်လႄႈ ဢဝ်လႄႈၼႆၵေႃႈ ပိူၼ်ႈဝႃႈၶႃႈၼေႃႈ။ တီႈဢၼ်ဢမ်ႇၶႂ်ႈလႆႈၼၼ်ႉ တီႈဢၼ်ႁဝ်းၶႂ်ႈလႆႈၼၼ်ႉ သင်ဝႃႈပိူၼ်ႈဢမ်ႇပၼ်မႃးၼႆၵေႃႈ ပေႃးႁဝ်းမီးငိုၼ်းၼႆ ႁဝ်းၵေႃႈသိုဝ်ႉလႆႈၶႃႈ။ တီႈဢၼ်ႁဝ်းၶႃႈၶႂ်ႈလႆႈၼၼ်ႉ သင်ဝႃႈႁဝ်းမီးႁႅင်း ႁဝ်းၶႂ်ႈႁိုဝ်ဢဝ်ၵေႃႈလႆႈၶႃႈ။ ယွၼ်ႉၼႆလႄႈ တီႈဢၼ်ႁဝ်းဢမ်ႇၶႂ်ႈလႆႈၼၼ်ႉ ပိူၼ်ႈၵေႃႈဢမ်ႇၶႂ်ႈပၼ်ႁဝ်းၶႃႈၼေႃႈ။ ပေႃးဝႃႈ မိူင်းတႆးၼႆႉ လႆႈဢမ်ႇလႆႈၵေႃႈ ၵေႃႈဢမ်ႇၶႂ်ႈလႆႈမိူင်းတႆး ၵေႃႈၶႂ်ႈလႆႈလွင်ႈ ၶိုၼ်ႈယႂ်ႇမႂ်ႇသုင် တွၼ်ႈတႃႇၵဝ်ၵူၺ်း မူႇၵဝ်ၸုမ်းၵဝ်ၵူၺ်းၼႆတႄႉ ဢၼ်ၼႆႉၵေႃႈ ဢဝ်ၵႂႃႇလႄႈၼႆ ပိူၼ်ႈပႃးႁဝ်းၶႃႈၼေႃႈ။ တီႈဢၼ်ႁဝ်းၶႂ်ႈလႆႈ သုၼ်ႇလႆႈသုၼ်ႇပဵၼ်ၼၼ်ႉၼႆ ပိူၼ်ႈပၼ်ႁႂ်ႈတိၵ်း ပိူၼ်ႈပၼ်ႁဝ်းမႃးၼႆၵေႃႈ မၼ်းပဵၼ်တႃႇ ယၢင်ႇၶႃႈ မၼ်းပဵၼ်တႃႇဢၼ်ၵမ်ႉဢၼ်ထႅမ် ၸူဝ်ႈၶၢဝ်းဝႆႉၶႃႈၼႃႇ၊ မၼ်းၶၢဝ်းယၢဝ်းၶႃႈၼႃႇ။ သင်ဝႃႈဝၼ်းၼိုင်ႈမႃးၼႆၵေႃႈ ပိူၼ်ႈပၼ်ၵႂႃႇလႄႈ ပိူၼ်ႈၶႂ်ႈၶိုၼ်းဢဝ်ၶိုၼ်းၵေႃႈလႆႈၶႃႈ။ ပိူင်တႅၵ်ႈပိူၼ်ႈၸႅၵ်ႇဝႆႉ မိူင်းတႆးၼႆႉ ပွတ်းၼႆႉ ပွတ်းၼႆႉၶႃႈၼေႃႈ။ ပွတ်းၼႆႉၶွင်ပွတ်းႁွင်ႇ ပွတ်းၼႆႉၶွင်ပွတ်းၸၢၼ်း ပွတ်းၼႆႉပဵၼ်ၶွင်ပဢူဝ်း ပွတ်းၼႆႉပဵၼ်ၶွင်ပီႈၼွင်ႉဝႃႉ ပွတ်းၼႆႉပဵၼ်ၶွင်ပီႈၼွင်ႉလွႆ။ ပေႃးပိူၼ်ႈၸႅၵ်ႇႁႂ်ႈၼႆၼႆ ပိူၼ်ႈၶႂ်ႈဢဝ်မိူဝ်ႈလႂ်ၵေႃႈလႆႈၶႃႈၼၼ်ႉ ငၢႆႈငၢႆႈၼႆ။ ပၢတ်ႈၼႆႉတေဢဝ်ပွၵ်ႈၼႆႉ ပၢတ်ႈၼႆႉတေဢဝ်တၢင်းၼႆႉ ထႅင်ႈပၢတ်ႈမႃးတေဢဝ်တၢင်းၼႆႉၼႆ ပိူၼ်ႈလႆႈလမ်းလဵဝ်ၶႃႈ။ ပေႃးၸႅၵ်ႇပဵၼ်ၵီႈပဵၼ်ၵီႈၼႆ မၼ်းမိူၼ်ၵူၼ်းတေသွၵ်ႈႁႃပႃလူင်ၼႂ်းၶွၵ်ႈဢႃႈၼႃႇ မၼ်းငၢႆႈဢဝ်ၶႃႈ။ မၼ်းပဵၼ်ၼႆ။ ယွၼ်ႉၼႆလႄႈ ဢၼ်ႁဝ်းၶႃႈလႆႈယိၼ်းၶၢဝ်ႇငၢဝ်းဝၢၼ်ႈမိူင်းႁဝ်းၸိူဝ်းၼႆႉ ၵေႃႈလႆႈသင် ၵမ်ႈၽွင်ႈဝႃႈတုၵ်ႉၶၼႃႇ ဝၢၼ်ႈႁဝ်းမိူင်းႁဝ်းၼႆႉ။ ပေႃးၶႃႈတူၺ်းၵူၼ်းႁဵတ်းပွႆးၼႆႉ ဢမ်ႇတုၵ်ႉၶၶႃႈ ဝၢၼ်ႈႁဝ်းမိူင်းႁဝ်းၼႆႉ။ ပေႃးၶႃႈတူၺ်းသထေး ဢၼ်မီးလူတ်ႉမီးၵႃး ၵႂႃႇၵႂႃႇမႃးမႃး လႆႈၵိၼ်လီၵိၼ်ၵျေႃႇၼႆႉ ဢမ်ႇတုၵ်ႉၶၶႃႈ။ ၵႄႈၼႃႇၶႃႈ မိူင်းႁဝ်းၼႆႉ ပိူၼ်ႈႁဵတ်းႁႂ်ႈတႆးၽၢၼ်ၼႆႉ တႆးပႆႇၽၢၼ်သေပွၵ်ႈ တိုၵ်ႉမီးလူတ်ႉမီးၵႃး တိုၵ်ႉၵႂႃႇမႃး ၸွမ်းသဵၼ်ႈတၢင်းသၢႆတၢင်းၵေႃႈ မီးလူတ်ႉမီးၵႃးတႆးၼႆႉၼမ်ၼႃႇ။ ယဝ်ႉၵေႃႈ ႁိူၼ်းတဵၵ်းတဵၵ်းဝႃးၵေႃႈၼမ်ၼႃႇ။ တႆးႁဝ်းၼႆႉၶႃႈၼႃႇ ပႆႇလႆႈဝႃႈၽၢၼ် ပိူၼ်ႈႁဵတ်းႁႂ်ႈတႆးၽၢၼ်ၼႆႉ ပိူၼ်ႈမၢင်မႃးလၢႆလိၼ်ႉလၢႆလၢႆး ပႆႇၽၢၼ်လႆႈ၊ ပိူၼ်ႈႁဵတ်းႁႂ်ႈတႆးမူၺ်ႉၼႆႉ ပႆႇမူၺ်ႉလႆႈ။ ၵူၺ်းၵႃႈ ႁဵတ်းၼၼ်သေ ယဝ်ႉလႄႈ ပိူၼ်ႈၶႂ်ႈဝႃႈ တိုၵ်ႉႁႅင်းပိူၼ်ႈၼႃႇၶႃႈၼႃႇ၊ တိုၵ်ႉလၢႆးပိူၼ်ႈၼႃႇ။ ၵမ်းၼႆႉ ပိူၼ်ႈသမ်ႉႁဵတ်းႁႂ်ႈႁဝ်းၼင်ႇၵၼ် ၽိတ်းၵၼ်မေႃးၵၼ်။ ပေႃးဝႃႈႁဵတ်းဢၼ်ၼႆႉလႄႈ မၼ်းပဵၼ်မႃးလႆႈၼႆၵေႃႈ ဢၼ်ၼႆႉၶႃႈ ပဵၼ်လွင်ႈၵၢၼ်ဢွင်ႇယႂ်ႇဢွင်ႇလူင် တွၼ်ႈတႃႇပိူၼ်ႈၶႃႈၼေႃႈ။ ပိူၼ်ႈၼႆႉတေဝႃႈ ဢွင်ႇယႂ်ႇဢွင်ႇၵျွင်းဢဝ်ၶႃႈၼေႃႈ။ ယွၼ်ႉၼႆလႄႈ ႁဝ်းတေဢွင်ႇဢႃႈ ပိူၼ်ႈတေဢွင်ႇဝႃႈၼၼ် မၼ်းမီးသွင်လၢႆးၼႆၶႃႈၼေႃႈ။ ပေႃးႁဝ်းဢမ်ႇဢွင်ႇဢႃႈ ပိူၼ်ႈၵေႃႈဢွင်ႇၵၼ်ၼႃႇ။ ၵၢၼ်တေဢွင်ႇ ပိူၼ်ႈဝႃႈ ၵၢၼ်မိူင်းၵေႃႈ ၵၢၼ်ႁိူၼ်းၵၢၼ်ယေးၵေႃႈ မိူၼ်ၼင်ႇၵူၼ်းၶိုၼ်ႈၶိုၼ်ႈလႆၼႃႇၶႃႈၼေႃႈ။ ၵူၼ်းၶိုၼ်ႈၶိုၼ်ႈလႆၼႆႉ ဢမ်ႇမီးၽႂ်ၵႂႃႇယူႇၵၢင်ၶိုၼ်ႈလႆၼၼ်ႉ 2-3 ၸူဝ်ႈမူင်းသေလႄႈ ဢမ်ႇၵၢင်လႆၵၼ်ၼေႃႈ။ ပေႃးၶိုၼ်ႈၵေႃႈ ႁူႉလူဝ်ႇၶိုၼ်ႈၼႆတႄႉ၊ ပေႃးလူင်းၵေႃႈ ႁူႉလူဝ်ႇလူင်းၼႆထိုင်တီႈဢႃႈ။ မီးၶိုၼ်ႈလႆလူင်းၵၼ်ၼႃႇ ၶိုၼ်ႈလႆၼႆႉ။ ၵၢၼ်ဝၢၼ်ႈၵၢၼ်မိူင်းၼႆႉၵေႃႈၼႃႇ ၵၢၼ်တိုၵ်းၵၢၼ်ၶိုၼ်ႈၼႆႉၵေႃႈၼႃႇ ႁဝ်းတေၶိုၼ်ႈၵႂႃႇတၢင်းၼိူဝ် ႁဝ်းတေလူင်းမႃးတၢင်းတႂ်ႈၼႆႉၵေႃႈ မၼ်းပဵၼ်သွင်သဵၼ်ႈတၢင်းၼႆႉၵူၺ်းၶႃႈ။ တေၶိုၼ်ႈၼႃႇ တေလူင်း ယူႇတီႈႁဝ်းႁႃး ၶႂ်ႈပဵၼ်ၼႆၶႃႈၼေႃႈ။ ယူႇတီႈႁဝ်းၶႂ်ႈပဵၼ် ၵူၼ်းတင်းၼမ်ၶႂ်ႈႁိုဝ်ႁိုဝ်ၼႆၼႆၶႃႈၼေႃႈ။ ဝၼ်းမိူဝ်ႈၼႆႉ ႁဝ်းၶႃႈ လႆႈႁၼ်ႁူႉလၢႆလွင်ႈလၢႆလၢႆးၶႃႈၼေႃႈ။ ၵၢၼ်တီႈဢၼ်ပဵၼ်တွၼ်ႈသွၼ်တွၼ်ႈတႃႇၸိူဝ်ႉၶိူဝ်းဝၢၼ်ႈမိူင်းႁဝ်းၼႆႉ မၼ်းၼမ်ၼႃႇ မၼ်းၼမ်ၼႃႇသေလႄႈ ႁဝ်းၶႃႈတူၺ်းဢမ်ႇႁၼ် တူၺ်းဢမ်ႇမႅၼ်ႈၵေႃႈဢမ်ႇႁူႉၼေႃႈ။ ဢမ်ႇၼၼ်ၵေႃႈ ၼမ်မၼ်းၼင်ႇႁိုဝ်တေၼမ်ထႅင်ႈ လွင်ႈတွၼ်ႈသွၼ်ႁဝ်းၼႆႉၵေႃႈ သိုပ်ႇႁဵတ်းသိုပ်ႇသၢင်ႈဢႃႈ တိၵ်းတိၵ်းၵေႃႈ ဢမ်ႇပဵၼ်သင်ၵၼ်ၼေႃႈ။ ဢဝ်ၵၢင်ၸႂ်ႁဝ်း တင်းဝၢၼ်ႈတင်းမိူင်း ၶႂ်ႈပဵၼ်ႁႂ်ႈလႄႈ ဢဝ်ၵၢင်ၸႂ် ၽူႈဢၼ်ႁူဝ်ၵၢၼ်ဝၢၼ်ႈၵၢၼ်မိူင်း ၶႂ်ႈပဵၼ်ၶႂ်ႈႁဵတ်းၼၼ်ႉၶႃႈၼႃႇၼေႃႈ။ ႁဝ်းၶႃႈၵေႃႉၼိုင်ႈၼႆႉ ပဵၼ်ၵူၼ်းမႃးႁဵတ်းၵိၼ် လုၵ်ႈလဵင်ႉလုၵ်ႈလေႃး ဝၢၼ်ႈပိူၼ်ႈမိူင်းပိူၼ်ႈသေလႄႈ မီးၶၢဝ်းယၢမ်းတူဝ်တၼ်း ဢိတ်းဢီႈဢွတ်းႁႄ မႃးလၢတ်ႈပႅပ်ႈပႅပ်ႈၵၼ်ၼၼ်ႉၼႆ။ မၢင်ပွၵ်ႈမၢင်လႂ် လၢတ်ႈၵႂႃႇၸိူဝ်းၼႆႉၼႆ ယႃႇဝႃႈတေ လႆႈတၢင်းသိူဝ်းၸႂ်ၶႃႈ လႆႈတၢင်းသုၵ်ႉႁူဝ်သုၵ်ႉၸႂ်ၶႃႈ လွင်ႈမၢင်လၢႆး ႁဵတ်းဝႃႈၼၼ်ၼႆ ပိူၼ်ႈတေသႄႉမႃး ပိူၼ်ႈတေၼႄမႃး ပိူၼ်ႈတေလႃႇမႃး ပိူၼ်ႈတေဝႃႈ ဢၼ်ၼႆႉမႂ်းပေႉၵျႃႉ ဢၼ်ၼႆႉမႂ်းလၢတ်ႈၶႅၼ်ႇ ဢၼ်ၼႆႉမႂ်းပေႉ မိူၼ်ၶိူဝ်း မႂ်းပဵၼ်ၸုမ်းလႂ် ပဵၼ်ၸုမ်းၽႂ် တေဝႃႈ ၶႂ်ႈဝႃႈၼႆမႃးၵၼ်ၼေႃႈ။ မိူဝ်ႈလႂ်မႂ်းမႃးလၢတ်ႈ လွင်ႈၸိူဝ်ႉလွင်ႈၶိူဝ်း လွင်ႈမိူင်း လွင်ႈၵၢၼ်ဝၢၼ်ႈၵၢၼ်မိူင်းႁဝ်းတႃႇသေႇၼႆၵေႃႈ တေဝႃႈၵၼ်ၼေႃႈ။ ဢၼ်ၶႃႈမႃးလၢတ်ႈ ဢမ်ႇၸႂ်ႈၵၢၼ်ဝၢၼ်ႈၵၢၼ်မိူင်းၶႃႈ ပေႃးၵူၼ်းႁူႉထွမ်ႇ ၶႃႈလၢတ်ႈၵႂႃႇ တီႈႁဝ်းၶႃႈပဵၼ်မႃး ထူပ်းမႃးၸိူင်ႉၼႆ ဢမ်ႇၸႂ်ႈၵၢၼ်ဝၢၼ်ႈၵၢၼ်မိူင်းၶႃႈ ၶႃႈလၢတ်ႈၼႆႉ ပေႃးပဵၼ်ၵၢၼ်ဝၢၼ်ႈၵၢၼ်မိူင်းၼႆႉ ႁဵတ်းသုမ်ႇႁဵတ်းၼႆႉ ႁဵတ်းလႆႈသုမ်ႇႁဵတ်းၼႆႉ ၽၢႆႇၼႆႉလူဝ်ႇထွႆ ၽၢႆႇၼႆႉလူဝ်ႇယိုဝ်း ၽၢႆႇၼႆႉလူဝ်ႇမၢင်ႉ ဢၼ်ၼႆႉ ၼႆႉပဵၼ်ၵၢၼ်ဝၢၼ်ႈၵၢၼ်မိူင်းၵၼ်ၼေႃႈ။ ဢၼ်ၼၼ်ႉတႄႉ ၶႃႈမႃးလၢတ်ႈပဵၼ်ပိူင်တႅၵ်ႈ။ ပေႃးႁဝ်းၶႂ်ႈလႆႈလႄႈ ႁဝ်းဢမ်ႇႁဵတ်း ဢၼ်ၶႂ်ႈလႆႈၼၼ်ႉ မၼ်းပဵၼ်မႃးၶႃႈၼေႃႈ။ ႁဝ်းၶႂ်ႈမီးၵႃးဢိူဝ်ႈၼႆ ပေႃးႁဝ်းဢမ်ႇမီးငိုၼ်းသိုဝ်ႉၵေႃႈ ဢမ်ႇလႆႈ ဢမ်ႇၸႂ်ႈၶႃႈ။ ၶႂ်ႈလႆႈလုၵ်ႈ ၶႂ်ႈလႆႈမေးၼႆ ပေႃးၶႂ်ႈလႆႈလုၵ်ႈဢိူဝ်ႈၼႆ ပေႃးႁဝ်းဢမ်ႇမီးမေးၵေႃႈ ဢမ်ႇၸၢင်ႈႁဵတ်းမီးလုၵ်ႈ။ ၶႂ်ႈလႆႈမေးၼႆ ပေႃးႁဝ်းဢမ်ႇမေႃဢုပ်ႇပိူၼ်ႈ ပေႃးႁဝ်းဢမ်ႇမေႃႁႃပိူၼ်ႈ ပေႃးႁဝ်းဢမ်ႇမေႃၵပ်းသိုပ်ႇပိူၼ်ႈၵေႃႈ ဢမ်ႇၸၢင်ႈႁဵတ်းလႆႈမေး။ ၽူႈယိင်းၵေႃႈ ဢမ်ႇၸၢင်ႈႁဵတ်းလႆႈၽူဝ်။ ပိူၼ်ႈၵေႃႈဝႃႈ ဢိူဝ်ႈ မၼ်းၵဵဝ်ႇၵူၼ်းၸၢႆးၼၼ်ႉၼႆ ပိူၼ်ႈၵေႃႈဝႃႈၼေႃႈ။ ပေႃးၽူႈၸၢႆးဢမ်ႇၶႂ်ႈလႆႈမေးၵေႃႈ ပိူၼ်ႈဝႃႈ မၼ်းၶႂ်ႈလႆႈမေး မၼ်းမၢဝ်ႇၵႄႇၼႆၵေႃႈဝႃႈၼၼ်ၼႃႇ။ ပေႃးႁဝ်းႁႃဢုပ်ႇပိူၼ်ႈၼႆ ပိူၼ်ႈၵေႃႈဢမ်ႇႁတ်းမႃးဢုပ်ႇႁဝ်း ပိူၼ်ႈၵေႃႈဢမ်ႇႁတ်းမႃးဢဝ်ႁဝ်းၵၼ်ၼေႃႈ။ မီးၵူၼ်းမႃးၵႄႈၶဝ်သေတႃႉၼႆၵေႃႈ ပေႃးႁဝ်းဢမ်ႇၵႂႃႇႁႃဢုပ်ႇပိူၼ်ႈ ပေႃးႁဝ်းဢမ်ႇလၢတ်ႈႁႃပိူၼ်ႈၼႆၵေႃႈ ၽႂ်မႃးလၢတ်ႈႁႃႁဝ်းၵႃႈ။ ယွၼ်ႉၼႆ ၵူၼ်းႁဝ်းၶႃႈ ဢမ်ႇဝႃႈၵၢၼ်ယူႇသၢင်ႈၵိၼ်သဝ်းၵၢၼ်ၵူၼ်းႁဝ်း ၵၢၼ်ႁႃလဵင်ႉတွင်ႉ ၵၢၼ်ဝၢၼ်ႈၵၢၼ်မိူင်း ၵၢၼ်ၸိူဝ်ႉၵၢၼ်ၶိူဝ်းၼႆႉ မၼ်းမႃးတႅၵ်ႈၼိူင်းတင်းၵၢၼ် ၼိူဝ်ၼႃႈႁိူၼ်းတိၵ်းတိၵ်းၵူၺ်းၵေႃႈလႆႈၶႃႈ။ ယွၼ်ႉၼႆလႄႈ ႁဝ်းၶႃႈ ႁၼ်ပေႃးၸွတ်ႇ ႁၼ်ပေႃးၸႂ်ႈ ယိၼ်းပေႃးၸွတ်ႇပေႃးၸႂ်ႈၶႃႈၼေႃႈ။ လွင်ႈၵၢၼ်သႄႉၵၢၼ်ၼႄးတႄႉ ၶႃႈၵေႃႈ မေႃလၢတ်ႈၸိူင်ႉၼႆၵေႃႈ မေႃသႄႉ မေႃၼႄးၵႂႃႇတႄႉတႄႉ။ မၢင်ၵေႃႉမၢင်ၵူၼ်း တီႈဢၼ်ထုၵ်ႇႁူ ဢၼ်ဢမ်ႇမႅၼ်ႈၸႂ်ၼၼ်ႉတႄႉၵေႃႈ တေဝႃႈ ၶႃႈမႃးလၢတ်ႈမႃးသႄႉမႃးၼႄးၶႃႈၼေႃႈ။ မႂ်းယၢမ်ႈႁဵတ်းသင်လႆႈလႃႇ ပဵပ်ႇပဵပ်ႇၵူႈဝၼ်း၊ မႂ်းၸွႆႈသင်လႆႈဢႃႈ မႂ်းႁဵတ်းသင်လႆႈဢႃႈ၊ ဢၼ်တေၶႂ်ႈဝႃႈၼႆၵေႃႈ တေမီးၶႃႈၼေႃႈ။ ၵူၼ်းၸိူဝ်းဢၼ်တေၶႂ်ႈဝႃႈၼၼ်ႉ ဢမ်ႇပႆႇလၢတ်ႈဢွၵ်ႇပၢၵ်ႇၵေႃႈ ၶႃႈပေႃးလၢတ်ႈလႆႈဢႃႈ၊ ၶႃႈႁူႉလႆႈဢႃႈ။ ယွၼ်ႉၼႆလႄႈ ဢၼ်ဝႃႈ ၵူၼ်းဢၼ်ၶႂ်ႈဝႃႈၼၼ်ႉ ပိူၼ်ႈၵေႃႈ မီးသုၼ်ႇလွင်ႈၶွင်ပိူၼ်ႈၼႃႇၼေႃႈ၊ မီးသုၼ်ႇလွင်ႈၶွင်ပိူၼ်ႈ ပိူၼ်ႈၶႂ်ႈဝႃႈၼၼ်ႉၼႃႇ။ ဢၼ်ႁဝ်းၶႃႈၶႂ်ႈလၢတ်ႈၼႆၵေႃႈ မီးသုၼ်ႇတူဝ်ၶႃႈ မီးသုၼ်ႇလီ ၶၢဝ်းယၢမ်းလီၼႆၵေႃႈ မႃးလၢတ်ႈတီႈၼႆႈ။ လႆႈဝႃႈသုၼ်ႇလီ ၶၢဝ်းယၢမ်းလီလႄႈ မီးတိုဝ်ႉတၢင်းလီလႄႈ မႃးလၢတ်ႈ။ ပေႃးၶႃႈမီးသုၼ်ႇလီ မီးၶၢဝ်းယၢမ်းလီ မီးႁႅင်းလဵၼ်ႈ မီးႁႅင်းၽူင်း မီးလွင်ႈထၢင်ႇႁၢင်ႈသေ မႃးလၢတ်ႈၼႆ မၼ်းလၢတ်ႈလႆႈၶႃႈ။ ယွၼ်ႉၼႆလႄႈ မႃးတွင်ႈတၵ်ႉပီႈၼွင်ႉၶဝ် မွၵ်ႈၵႃႈၼႆႉၶႃႈၼေႃႈ။ ယွၼ်းႁႂ်ႈပီႈၼွင်ႉၶႃႈ ၸိူဝ်းၶဝ်ႈမႃးထွမ်ႇမႃးယိၼ်း ၶၢဝ်ႇတႆးသွင်မိူင်း တွင်ႈတၵ်ႉပၼ်တၢင်းထိုင်ၸိူဝ်းၼႆႉ ႁႂ်ႈယူႇလီမီးငိုၼ်း ႁႂ်ႈႁၢင်ႈလီၵူႈပိုၼ်း ႁႂ်ႈဢႃႇယုယၢဝ်းယိုၼ်း ၸွႆႈၵၼ်သၢင်ႈပိုၼ်းမႂ်ႇ တႃႇၶိုၼ်ႈယႂ်ႇ ဝၼ်းတၢင်းၼႃႈ ပဵၼ် တင်ႈတႄႇလဵၵ်ႉ တေႃႇထိုင်ယႂ်ႇ ပဵၼ်သူၸဝ်ႈႁဝ်းၶႃႈ ၸဵမ်ၸဝ်ႈသင်ႇၶႃႇရႁၢၼ်းလႄႈ ၽူႈဢွၼ်ႁူဝ်ၵၢၼ်ဝၢၼ်ႈၵၢၼ်မိူင်း ၵၢၼ်ၸိူဝ်ႉၵၢၼ်ၶိူဝ်း ၸဵမ်ပႃႇတီႇၸိူဝ်းၼႆႉၶႃႈၼေႃႈ။ ပႃႇတီႇၼႆႉၵေႃႈ ပေႃးဢမ်ႇၶတ်းၸႂ်တီႇ ပေႃးဢမ်ႇၶတ်းၸႂ်ၽဵဝ်ႈၵေႃႈ မၼ်းႁူၵ်ႉမႃးလႄႈလႄႈၶႃႈ။ ယွၼ်ႉပိူဝ်ႈၼႆလႄႈ ၼင်ႇႁိုဝ်တေၵဵင်ႈလီ ၼင်ႇႁိုဝ်တေသႂ်ႇယႃႇပၢင်ႇသႂ်ၼၼ်ႉ ၽၢႆႇပႃႇတီႇႁဝ်းၵေႃႈ ၶတ်းၸႂ်တီႇၵၼ်လႄႈ တီႇပႅတ်ႈ ဢၼ်ယိူဝ်ႈယႃႈဢမ်ႇလီၼႆႉ တီႇပႅတ်ႈ ဝႆႉဢၼ်လီ ဝႆႉဢၼ်ၶိုၵ်ႉ ဝႆႉဢၼ်ၶႅမ်ႉ ဝႆႉဢၼ်ၵျႃႉ ဝႆႉဢၼ်ၶႅၼ်ႇ ဝႆႉဢၼ်ႁႂ်ႈမၼ်းပဵၼ်ၵၢၼ်ၸႂ်ႉလႆႈ ၸိူင်ႉၼႆၶႃႈၼႃႇၼေႃႈ။ မိူၼ်ၼင်ႇၶႃႈၽုၵ်ႇတူၼ်ႈၵူၺ်ႈၼႆႉ ၶႃႈတီႇပႅတ်ႈယဝ်ႉၼႆႉ ပဵၼ်ယိူဝ်ႈယႃႈဢွၵ်ႇမႃးတီႈၼႆႈၼႆႉ ၶႃႈတီႇပႅတ်ႈၵူႈဝၼ်းဢႃႈ။ ၶႃႈဝႆႉတူၼ်ႈၵူၺ်ႈၵူၺ်း။ ၼႂ်းၵၢၼ်ဝၢၼ်ႈၵၢၼ်မိူင်း ဢၼ်ၸိူဝ်းဢၼ်ၶိူဝ်းၸိူဝ်းၼႆႉၵေႃႈ ၸိူဝ်းဢၼ်ဢမ်ႇလီ ၸိူဝ်းဢၼ်ဢမ်ႇထုၵ်ႇမႅၼ်ႈၼၼ်ႉၼႆႉၵေႃႈ ၼင်ႇႁိုဝ်မၼ်းတေႁၢႆလၢႆၵႂႃႇၼၼ်ႉၼႆႉ ယူႇတီႈပႃႇတီႇႁဝ်းၶႃႈၼၼ်ႉ ၸွႆႈၵၼ်တီႇၵၼ်ၽွင်ႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ လၢတ်ႈၵႂႃႇတဵမ်ၸၢင်ႈယဝ်ႉၶႃႈ တေသိုပ်ႇထႅင်ႈဝႃႈ ၼႃႈၽႃႉၼႃႈမိူင်း မိူဝ်ႈၵႆႈ ၽူၼ်တေတူၵ်း ႁမ်ႉႁၢႆၵႂႃႇၶႃႈၼႆႉ။